ၶေႃႈတြႃးတႄႉ တေသႂ်ႇဝႆႉဝႃႈ မေႃယူႇသဝ်းၼႆ။ ႁူဝ်ၶေႃႈတြႃးၶမ်ႈၼႆႉ ဝႃႈႁိုဝ်ၵေႃႈ မေႃယူႇသဝ်းၼႆ။ သမ်ႉၼင်ႇဝႃႈ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆ ၵူၼ်းႁဝ်း ၵိူတ်ႇပဵၼ်ၵူၼ်း ႁူၼ်းပဵၼ်ႁၢင်ႈသေလႄႈ မႃးၵိူတ်ႇ ႁူပ်ႉထူပ်းၺႃး ၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ဢၼ်လႆႈယၢပ်ႇၼႃႇလႄႈ ၽဝသတ်ႉပၢၼ်ၵူၼ်းၼႆႉၵေႃႈ ႁဝ်းလႆႈဝႆႉယဝ်ႉ။ ဢၼ်ႁူပ်ႉထူပ်းၺႃး ယၢပ်ႇၼႃႇလႄႈ ၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ႁဝ်းလႆႈမႃးႁူပ်ႉ လႆႈမႃးၺႃးယဝ်ႉ။ ဢၼ်ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်း ၵီႈလွင်ႈၵွင်ႉမႃး ၵူႈသူႇ ၵူႈသူႇ မႃးဢဝ်ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃး ႁဵတ်းႁႂ်ႈမဵတ်ႉတႃႇ တီႈၼိူဝ်သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼၼ်ႉ ယိူင်းဢၢၼ်းမၼ်းၸဝ်ႈ ၶႂ်ႈႁႂ်ႈႁဝ်းမေႃယူႇသဝ်း ၶႂ်ႈႁႂ်ႈႁဝ်းမေႃႁဵတ်းၵၢၼ်တြႃး ၶႂ်ႈႁႂ်ႈႁဝ်းမေႃလူႉမေႃတၢႆသေလႄႈ ပွၵ်ႈမူၼ်ႉပူၼ်ႉလွတ်ႈ ၶိူဝ်းသၢႆသင်ႇၶႃႇရ ဝတ်ႉတုၵ်ႉၶ ၶိူဝ်းၶီယဝ်းၼဵဝ် လွင်ႈတႄႇလွင်ႈထဝ်ႈ လွင်ႈၸဵပ်းလွင်ႈတၢႆ လွင်ႈၼႆႉၼႆႉ ယိူင်းဢၢၼ်းမၼ်းၸဝ်ႈ မီးၸိူင်ႉၼင်ႇၼႆ။ ၵွပ်ႈပိူဝ်ႈၼၼ် ၼႂ်းၶေႃႈၵႂၢမ်း ဢၼ်ဝႃႈ မေႃယူႇ မေႃတၢႆ မေႃႁဵတ်းၵၢၼ်တြႃး ဢၼ်ဝႃႈၼႆႉ ၶေႃႈၵႂၢမ်းမၼ်းမီးဝႆႉသၢမ်ၶေႃႈသေတႃႉၼႆၵေႃႈ ပေႃးဝႃႈမႃးထတ်းသၢင်တူၺ်း ပေႃးၼႆၸိုင် ပုၵ်ႉၵူဝ်ႇၵေႃႉဢၼ်မေႃႁဵတ်းၵၢၼ်တြႃးၼၼ်ႉ မၼ်းတေမေႃယူႇသဝ်းယဝ်ႉ။ ပေႃးဝႃႈ ပုၵ်ႉၵူဝ်ႇၵေႃႉဢၼ်မေႃႁဵတ်းၵၢၼ်တြႃး မေႃယူႇသဝ်းၼၼ်ႉ မၼ်းတေမေႃတၢႆယဝ်ႉ။ ပုၵ်ႉၵူဝ်ႇၵေႃႉဢၼ်မေႃတၢႆၼၼ်ႉ တေလႆႈဝႃႈ မၼ်းမေႃယူႇသဝ်း မၼ်းမေႃႁဵတ်းၵၢၼ်တြႃး။ ပုၵ်ႉၵူဝ်ႇၵေႃႉဢၼ်မေႃယူႇသဝ်းၼၼ်ႉ ဢၼ်ၵေႃႈ တေလႆႈဝႃႈ မၼ်းမေႃႁဵတ်းၵၢၼ်တြႃး မၼ်းမေႃတၢႆ။ ၶူးလၢႆးမၼ်းတႄႉၼႆႉ မၼ်းဢမ်ႇပႅၵ်ႇပိူင်ႈသင်ၵၼ်။ ဢၼ်ၵေႃႈ ပိူဝ်ႈၼၼ် ၶေႃႈၵႂၢမ်းၼႆႉ မီးၵႂႃႇသၢမ်ၶေႃႈ သၢမ်ပွတ်းသၢမ်တွၼ်ႈသေတႃႉၼႆၵေႃႈ ပေႃးဝႃႈႁဝ်းမေႃႁဵတ်းၵၢၼ်တြႃးယဝ်ႉၼႆ တေမေႃယူႇသဝ်း။ ပေႃးဝႃႈႁဝ်းမေႃယူႇသဝ်းၵေႃႈ တေမေႃလူႉမေႃတၢႆၼႆ။ ၸွမ်းၼင်ႇဝႃႈ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ တႃႇတေႁႂ်ႈမေႃယူႇသဝ်း တႃႇတေႁႂ်ႈမေႃႁဵတ်းၵၢၼ်တြႃး တႃႇတေႁႂ်ႈမေႃလူႉမေႃတၢႆၼႆ ၵၢၼ်ၼိုင်ႈဢၼ် ၼိုင်ႈဢၼ် ဢၼ်ဝႃႈၼႆႉ တႃႇႁႂ်ႈမၼ်းပေႃးထိုင်တီႈယွတ်ႈ ႁွတ်ႈတီႈပၢႆသေယဝ်ႉလႄႈ ယဝ်ႉၵႂႃႇ ငၢႆႈငၢႆႈလူမ်လူမ်ၼၼ်ႉ မၢႆၼိုင်ႈ ႁဝ်းလူဝ်ႇမီးၸႂ်ၶႂ်ႈႁဵတ်းမၼ်း။ ၵၢၼ်သင်သေဢမ်ႇဝႃႈ ၵၢၼ်မဵဝ်းလႂ်သေဢမ်ႇဝႃႈ ဢွၼ်တၢင်းသုတ်း မၢႆၼိုင်ႈၼႆႉ ႁဝ်းလူဝ်ႇလႆႈမီးၸႂ်ၶႂ်ႈႁဵတ်းမၼ်း။ မၢႆၼိုင်ႈၼႆႉ ႁဝ်းတေလႆႈႁဵတ်း တေလႆႈမီးၸႂ်ၶႂ်ႈႁဵတ်းမၼ်း။ ၵမ်းၼႆႉ ႁဝ်းမီးၸႂ်ၶႂ်ႈႁဵတ်းမၼ်းလၢႆလၢႆ ႁဝ်းသမ်ႉမေႃႁဵတ်းၵေႃႈ ဢမ်ႇထိုင်တီႈမၼ်းၼင်ႇၵဝ်ႇ။ မၢႆသွင်ၼႆႉသမ်ႉ လူဝ်ႇလႆႈမေႃႁဵတ်းဝႃႈ။ မၢႆသွင်ၼႆႉ လူဝ်ႇလႆႈႁဵတ်း လူဝ်ႇလႆႈမေႃႁဵတ်း။ ၵမ်းၼႆႉသမ်ႉ ၸႂ်ၶႂ်ႈႁဵတ်းၵေႃႈမီးယဝ်ႉ၊ မေႃၵေႃႈမေႃႁဵတ်းယဝ်ႉ၊ ႁဝ်းသမ်ႉႁဵတ်းတႃႇသေႇ ႁိုင်ႁိုင်ၼၢၼ်းၼၢၼ်း ၸင်ႇၵွႆႈႁဵတ်းၼိုင်ႈပွၵ်ႈ၊ ႁိုင်ႁိုင်ၼၢၼ်းၼၢၼ်း ၸင်ႇၵွႆႈႁဵတ်းၼိုင်ႈပွၵ်ႈ၊ ႁဝ်းသမ်ႉႁဵတ်းတႃႇသေႇ သမ်ႉၸႂ်ႈပဵၼ်ၵၢၼ်ဢၼ်ႁဝ်းႁဵတ်းတႃႇသေႇ ပေႃးၼႆၸိုင် ၼႆႉၵေႃႈဢမ်ႇထိုင်တီႈထိုင်လႅၼ်။ ၵွပ်ႈပိူဝ်ႈၼၼ် မၢႆသၢမ်ၼႆႉ ပေႃးဝႃႈႁဝ်းမီးၸႂ်ၶႂ်ႈႁဵတ်းမၼ်းယဝ်ႉ မၢႆၼိုင်ႈ၊ မၢႆသွင်ၼႆႉ ပေႃးဝႃႈႁဝ်းမေႃႁဵတ်းမၼ်းယဝ်ႉၼႆ မၢႆသၢမ်ၼႆႉ သမ်ႉတေလႆႈႁဵတ်းတႃႇသေႇ ဝႃႈၵၢၼ်ဢၼ်ၼၼ်ႉၼေႃႈ။ မၢႆသၢမ်ၼႆႉ တေလႆႈႁဵတ်းသင်ၵေႃႈ တေလႆႈႁဵတ်းတႃႇသေႇ။ မီးၸႂ်ၶႂ်ႈႁဵတ်းႁေ မေႃႁဵတ်းႁေ ႁဵတ်းတႃႇသေႇ ပေႃးၼႆၸိုင် ၵၢၼ်ၼိုင်ႈဢၼ် ၼိုင်ႈဢၼ်ၼႆႉ မၼ်းတေယဝ်ႉတူဝ်ႈၵႂႃႇ ငၢႆႈငၢႆႈလူမ်လူမ်ၵူၺ်း။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်ၽႃႇဝၼႃႇၵမ်ႇမထၢၼ်းတြႃး လွင်ႈႁဵတ်းၵၢၼ်ၵမ်ႇမထၢၼ်းတြႃးၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းမႃးတီႈဝတ်ႉတီႈၵျွင်းသေလႄႈ ၸင်ႇၵွႆႈႁဵတ်းလႆႈၼႆၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ ဢၼ်ႁဝ်းမႃးတီႈဝတ်ႉတီႈၵျွင်း ၶၢမ်ႇၽႃႈပႅတ်ႈ ႁိူၼ်းပႅတ်ႈၸီးပႅတ်ႈ ဢုတ်ႉၸႃႇပိတ်ႉသီး လွင်ႈၵႃႉတၢင်းၶၢႆ ၵၢၼ်လုၵ်ႈၵၢၼ်မေး ၸူႉၵႅပ်ႉၸူႉၵမ်းသေလႄႈမႃး ဢၼ်ဝႃႈၼႆႉ ႁႂ်ႈပေႃးလႆႈႁဵတ်းတဵမ်တဵမ်ထူၼ်ႈထူၼ်ႈၼႆ ယႃႇပေႁႂ်ႈမီးဢၼ်ယႃႉဢၼ်ၵဝ်းမၼ်း။ ၼင်ႇဢၼ်ၵၢင်ၸႂ်ႁဝ်းၶႂ်ႈႁဵတ်းၼၼ်ႉ ႁႂ်ႈပေႃးလႆႈႁဵတ်းတဵမ်တဵမ်ထူၼ်ႈထူၼ်ႈၼၼ်ႉလႄႈ သင်ဝႃႈ ဢွၼ်ၵၼ်မႃးႁဵတ်း။ ၵမ်းၼႆႉ ႁဝ်းႁဵတ်းလႆႈတီႈၵျွင်းၵူၺ်းႁႃႉၼႆ ႁဝ်းယူႇတီႈႁိူၼ်း ဢမ်ႇႁဵတ်းလႆႈႁႃႉၼႆ ဢမ်ႇၸႂ်ႈ။ ႁဝ်းယူႇတီႈႁိူၼ်းၵေႃႈ ႁဵတ်းလႆႈယူႇ။ ၵူၺ်းၵႃႈ မိူၼ်ၸိူင်ႉၸဝ်ႈႁဝ်းဝႃႈမိူဝ်ႈၵႆႈၼၼ်ႉ မၢင်ၵေႃႉၵေႃႉၼႆၵေႃႈ ဢမ်ႇမီးၸႂ်ၶႂ်ႈႁဵတ်းမၼ်း၊ မၢင်ၵေႃႉၵေႃႉၼႆႉၵေႃႈ မီးၸႂ်ၶႂ်ႈႁဵတ်းယူႇ ၵူၺ်းၵႃႈ ဢမ်ႇမေႃႁဵတ်း။ မၢင်ၵေႃႉၵေႃႉၼႆႉၵေႃႈ ၸႂ်ၶႂ်ႈႁဵတ်းမၼ်းၵေႃႈမီးယူႇ၊ မေႃၵေႃႈသမ်ႉမေႃႁဵတ်းယူႇ ၵူၺ်းၵႃႈ ႁိုင်ႁိုင်ၼၢၼ်းၼၢၼ်း ၸင်ႇၵွႆႈႁဵတ်းၼိုင်ႈပွၵ်ႈၼႆ မၼ်းၸၢင်ႈဝႃႈ ဢၼ်ႁဝ်းႁဵတ်းတႃႇသေႇၼၼ်ႉၼႆ။ မိူၼ်ၸိူင်ႉၼင်ႇ ထမ်ႇမပရိသတ်ႈတင်းလၢႆ ယေႃးၵီႇၶိင်းၼၢႆး ၸၢႆးယိင်းႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ တူၺ်းဢဝ်ဢေႃးၵႃႇသ ဢၼ်ႁဝ်းဝႃႈၼၼ်ႉဢေႃႈၼႆ။ ပေႃးဝႃႈႁဝ်းဝႃႈ ၵူႈမိူဝ်ႈၵူႈဝၼ်း ဝၼ်းသွင်သၢမ်ပွၵ်ႈ ဝၼ်းသွင်သၢမ်ပွၵ်ႈ ဝႃႈၵူႈဝၼ်း ၵူႈဝၼ်း ၵူႈဝၼ်း ဝႃႈၼႆၸိုင်ၼႆ ဢၼ်ၼႆႉမၼ်းဢဝ်ငၢႆႈၵႂႃႇ။ ပိူၼ်ႈၶႂ်ႈထၢမ်ႁဝ်းၵေႃႈလႆႈၵေႃႈထၢမ်၊ ပိူၼ်ႈၶႂ်ႈၸႂ်ႉႁဝ်းဝႃႈ မိူဝ်ႈလႂ်ၵေႃႈဝႃႈ ၸွင်ႇလႆႈဢမ်ႇလႆႈ။ ၵွပ်ႈပိူဝ်ႈသင် မၼ်းပဵၼ်ၵၢၼ်ဢၼ်ႁဝ်းႁဵတ်းတႃႇသေႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼႆ ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၵၢၼ်ၽႃႇဝၼႃႇၵမ်ႇမထၢၼ်းတြႃး ဢၼ်ဝႃႈၼၼ်ႉၼႆၵေႃႈ မိူၼ်ၸိူင်ႉၼင်ႇၼႆၼင်ႇၵဝ်ႇၼႆ မၼ်းႁဵတ်းလႆႈယူႇၵူႈတီႈၼႆ။ ၵမ်းၼႆႉ မီးမေႃယႃပၢႆးၸႂ်ၵေႃႉၼိုင်ႈ မၼ်းဝႃႈႁိုဝ်ၼႆ ၵူၼ်းၼိုင်ႈၵေႃႉ ၼိုင်ႈၵေႃႉၼႆႉ ဢမ်ႇႁဵတ်းသင်ၼေႃႈ၊ ဢမ်ႇလၢတ်ႈသင်၊ ဢမ်ႇဝူၼ်ႉသင်၊ ယူႇယူႇတဵတ်ႈတဵတ်ႈယဵၼ်ယဵၼ် 1 ဝၼ်းၼႆႉ မၼ်းယူႇ 10 မဵတ်ႉၵေႃႈၼႆၸိုင် ပၼ်ႁႃဢၼ်မၼ်းထူပ်းမၼ်းၺႃးၼၼ်ႉ ၵႄႈလႆႈၵႂႃႇၶိုင်ႈၼိုင်ႈယဝ်ႉၼႃႇ။ ၼႆႉပဵၼ်မေႃယႃပၢႆးၸႂ်ၵေႃႉၼိုင်ႈ။ မၼ်းဢမ်ႇၸႂ်ႈပုတ်ႉထၽႃႇသႃႇ၊ မၼ်းဢမ်ႇၸႂ်ႈပုၵ်ႉၵူဝ်ႇၵေႃႉဢၼ်ၵိူဝ်းလီ ပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ၊ မၼ်းပဵၼ်တူဝ်ထူပ်းမၼ်းသေလႄႈလၢတ်ႈ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ၸႂ်ႁဝ်းၼႆႉၼႆ ပေႃးဝႃႈႁဝ်းဢမ်ႇၵုမ်းထိင်းမၼ်း ပေႃးၼႆၸိုင် ၵမ်းၶႂ်ႈႁၼ်သေ ၵမ်းၶႂ်ႈငိၼ်းသေ ၵမ်းၶႂ်ႈၼူမ်သေ ၵမ်းၶႂ်ႈၵိၼ်သေ ၵမ်းၶႂ်ႈထိတိူဝ်ႉသေ ၵမ်းဝူၼ်ႉမဵဝ်းၼိုင်ႈယဝ်ႉမဵဝ်းၼိုင်ႈသေ ပေႃးဢမ်ႇမီးလွင်ႈၵုမ်းထိင်းမၼ်း ပွင်ႇဝႃႈ ဢၼ်ပဵၼ်မေႃယႃပၢႆးၸႂ်ၵေႃႉၼႆႉ ဢၼ်မၼ်းလၢတ်ႈဝႃႈ ၵူၼ်းၼိုင်ႈၵေႃႉ တူဝ်မၼ်းၵေႃႈဢမ်ႇႁဵတ်းသင်၊ ၸႂ်မၼ်းၵေႃႈဢမ်ႇဝူၼ်ႉသင်၊ သူပ်းမၼ်းၵေႃႈဢမ်ႇလၢတ်ႈသင်၊ ယူႇတဵတ်ႈတဵတ်ႈယဵၼ်ယဵၼ် 1 ဝၼ်းၼႆႉ ဢမ်ႇႁိုင်ၵေႃႈယဝ်ႉ 10 မဵတ်ႉတႄႉ ပေႃးၼႆၸိုင် ပၼ်ႁႃ ဢၼ်မၼ်းလႆႈထူပ်းလႆႈၺႃးယူႇၼၼ်ႉ မၼ်းတေယွမ်းၵႂႃႇၶိုင်ႈၼိုင်ႈၼေႃႈ။ ဢၼ်ၼႆႉ မၼ်းပွင်ႇဝႃႈ ရီႇမူတ်ႉၶွၼ်ႇထရူဝ်ႇ ဢၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၸႂ်ႁဝ်းၼႆႉ မၼ်းလူဝ်ႇလႆႈမီးလွင်ႈလိုဝ်ႈပၼ် ၵုမ်းထိင်းပၼ်။ ပေႃးဝႃႈႁဝ်းဢမ်ႇလိုဝ်ႈပၼ် ဢမ်ႇၵုမ်းထိင်းပၼ်ၸိူင်ႉၼၼ် ပေႃးၼႆၸိုင် မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈမိူဝ်ႈၵႆႈ ၵမ်းၶႂ်ႈႁၼ်ႁေ ၵမ်းၶႂ်ႈငိၼ်းႁေ ၵမ်းၶႂ်ႈၼူမ်ႁေ ၵမ်းၶႂ်ႈထိတိူဝ်ႉႁေၼႆ ပေႃးၼႆၸိုင် ဢုပမႃႇပုင်တႅၵ်ႈမၼ်း မိူၼ်ၸိူင်ႉၼင်ႇႁိုဝ်လႃႇ။ ႁဝ်းဝႃႈ လိင်းတူဝ်ၼိုင်ႈ ၵူၼ်းႁူၵ်းၵေႃႉ၊ လိင်းၼႆႉမီးတူဝ်လဵဝ်ၵူၺ်း၊ လိင်းမီးလၢႆတူဝ် မီးတူဝ်လဵဝ်ၵူၺ်း။ ၵူၼ်းဢၼ်တေမႃးမႅင်ႇတၢင်းၵိၼ်မၼ်း ဢၼ်တေမႃးယွၵ်ႇမႃးယဝ်ႉမၼ်းၼၼ်ႉ ပေႃးၼႆၸိုင် သမ်ႉမီးႁူၵ်းၵေႃႉ။ မၢင်ၸိူဝ်းၼႆႉၵေႃႈ ဢဝ်ၵူၺ်မႃး၊ မၢင်ၸိူဝ်းၼႆႉၵေႃႈ ဢဝ်သိုၵ်းႁေ မိူၼ်ႁၢင်ႈတေတီႉတေၺွပ်းမၼ်း၊ မၢင်ၸိူဝ်းၼႆႉၵေႃႈ ဢဝ်ၶဝ်ႈမုၼ်းႁေလႄႈ မႃးဢွႆႇမၼ်း။ ပေႃးၼႆၸိုင်ၼႆ လိင်းတူဝ်လဵဝ်ၵူၺ်းၼႆ ၵူၼ်းဢၼ်မႃးယဝ်ႉမၼ်းၼၼ်ႉ ဢၼ်မႃးယွၵ်ႇမၼ်းၼၼ်ႉ မီးပဵၼ်ႁူၵ်းၵေႃႉ ပေႃးၼႆၸိုင်ၼႆ လိင်းၼၼ်ႉ ၸွင်ႇမၼ်းတေလႆႈယူႇသႃႇ ဢမ်ႇလႆႈယူႇ။ မၼ်းတေႁိူဝ်ႉ မၼ်းတေမွႆႈ မၼ်းတေဢူၼ်ႈ ၵမ်းၵႂႃႇတၢင်းဢဝ်မိူဝ်းတၢင်း ၵႂႃႇတၢင်းဢဝ်မိူဝ်းတၢင်း။ မၼ်းမိူၼ်ၸိူင်ႉၼင်ႇၼႆၼင်ႇၵဝ်ႇၼႆ မိူၼ်ၸိူင်ႉၼင်ႇၸႂ်ႁဝ်းၼႆၵေႃႈ ပေႃးဝႃႈႁဝ်းဢမ်ႇမီးလွင်ႈၵုမ်းထိင်းမၼ်း ပေႃးၼႆၸိုင် ပေႃးဝႃႈႁဝ်းဢမ်ႇမီးလွင်ႈၵုမ်းထိင်းမၼ်း ပေႃးဝႃႈႁဝ်းဢမ်ႇမီးလွင်ႈထိင်းႁႄႉမၼ်း ပေႃးၼႆၸိုင် ၸႂ်ႁဝ်းၼႆႉၼႆၵေႃႈ မၼ်းတေပဵၼ်လွင်ႈဢၼ်မႆႈၸႂ်သုၵ်ႉၸႂ်ၼႆ ႁဝ်းယူႇၵေႃႈ တေဢမ်ႇသိူဝ်းလႆႈ။ ၵွပ်ႈပိူဝ်ႈၼၼ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ၸႂ်ႁဝ်းၼၼ်ႉ တေလႆႈၵုမ်းထိင်းမၼ်းၼေႃႈ။ ၸႂ်ႁဝ်းၼၼ်ႉ တေလႆႈႁဵတ်းသင်ၵေႃႈ တေလႆႈၵုမ်းထိင်းမၼ်း။ ပေႃးၼႆၸိုင် ၸႂ်ႁဝ်းၼၼ်ႉ တေလႆႈၵုမ်းထိင်းမၼ်း တေလႆႈႁဵတ်းႁိုဝ်ၶႃႈ။ ၵူၼ်းဢၼ်ဢမ်ႇမီးႁိူၼ်းၼၼ်ႉတႄႉ ႁဝ်းႁူႉငၢႆႈႁၼ်ငၢႆႈယူႇၼေႃႈ။ ၵူၼ်းၵေႃႉၼႆႉ ဢမ်ႇမီးႁိူၼ်းဢိူဝ်ႈ၊ လႆႈၶၢတ်ႈယူႇႁိူၼ်းပိူၼ်ႈဢိူဝ်ႈ၊ မၼ်းဢမ်ႇမီးႁိူၼးဢိူဝ်ႈၼႆ။ ၵူၼ်းၵေႃႉဢၼ်ဢမ်ႇမီးႁိူၼ်းၼၼ်ႉ ၸွင်ႇႁဝ်းႁူႉငၢႆႈ ဢမ်ႇႁူႉငၢႆႈ၊ ႁူႉငၢႆႈဢေႃႈ။ ၸႂ်ႁဝ်းဢၼ်မီးႁိူၼ်းၼၼ်ႉၼႃႇ ၸွင်ႇတေႁူႉငၢႆႈ ငၢႆႈၼေႃႈ မၼ်းႁူႉယၢပ်ႇၼႃႇ ဝႃႈၼေႃႈ။ ပေႃးဝႃႈၸႂ်ႁဝ်းဢမ်ႇမီးႁိူၼ်း ပေႃးၼႆၸိုင်ၼႆ ၸႂ်ဢၼ်ဢမ်ႇမီးႁိူၼ်းၼၼ်ႉ ႁဝ်းလၢတ်ႈၼႄလွင်ႈသၽႃႇဝ ၵူၼ်းၵေႃႉဢၼ်ဢမ်ႇမီးႁိူၼ်းႁင်းၵူၺ်းၼၼ်ႉ ပေႃးဝႃႈဢမ်ႇမီးႁိူၼ်းႁင်းၵူၺ်း ပေႃးၼႆၸိုင် ၶမ်ႈၵႃႈလႂ်ၵေႃႈ လႆႈၼွၼ်းၵႃႈၼၼ်ႉ။ ပေႃးဝႃႈၵၢင်ဝၼ်းပႆႇတူၵ်း သမ်ႉပေႃးလူဝ်ႇႁႃတီႈမူၵ်းႁူဝ်လႄႈ တီႈၼွၼ်းယဝ်ႉ။ သင်ဝႃႈမၼ်းၵႂႃႇၶၢတ်ႈယူႇႁိူၼ်းပိူၼ်ႈၼႆၵေႃႈ ႁိူၼ်းဢၼ်မၼ်းၶၢတ်ႈၼၼ်ႉ 1 လိူၼ်ၼိုင်ႈပွၵ်ႈ ၸွမ်းၼင်ႇဢၼ်မၼ်း ပၼ်ၵတိ ပၼ်ၵႂၢမ်းမၼ်ႈဝႆႉတီႈၸဝ်ႈႁိူၼ်းၼၼ်ႉ ပေႃးၼႆၸိုင် 1 လိူၼ်ၼိုင်ႈပွၵ်ႈ ၸွမ်းၼင်ႇဢၼ်ၵႃႈၶၢတ်ႈမၼ်းၵႃႈႁိုဝ်ၵေႃႈ ႁူႉၵႃႈတေလႆႈႁႃပၼ်ယဝ်ႉ။ ပေႃးထိုင်ၸမ်လိူၼ်မၼ်းမႃးၵေႃႈ ႁူႉတေလႆႈႁႃငိုၼ်းႁေလႄႈႁႃယဝ်ႉ။ ဢမ်ႇၼၼ်ၵေႃႈ တႃႇတေလႆႈပၼ်ၵႃႈၶၢတ်ႈႁိူၼ်းမၼ်းၼၼ်ႉ တေလႆႈဝဵၼ်ႉဝႆႉယဝ်ႉ တေလႆႈႁဵတ်း တေလႆႈႁႃယဝ်ႉ။ သင်ဝႃႈမၼ်းယူႇႁိူၼ်းၵႂႃႇ ပေႃးၼႆၸိုင် ႁိူၼ်းဢၼ်ၼၼ်ႉ ယွၼ်ႉပိူဝ်ႈမၼ်းဢမ်ႇၸႂ်ႈႁိူၼ်းၸဝ်ႈၵဝ်ႇလႄႈ ဢမ်ႇၼၼ် ၸဝ်ႈႁိူၼ်းၼၼ်ႉ တေၶၢႆပႅတ်ႈၼႄ၊ ဢမ်ႇၼၼ် ၸဝ်ႈႁိူၼ်းၼၼ်ႉ မၼ်းပၼ်လၵ်းၶႃႉမၼ်းဢမ်ႇတဵမ်ထူၼ်ႈ၊ မၼ်းပဵၼ်ၵႃႈႁိူၼ်းမၼ်းဢမ်ႇတဵမ်ထူၼ်ႈယဝ်ႉလႄႈ ပိူၼ်ႈတေၸႂ်ႉဢွၵ်ႇၼႄ၊ ဢမ်ႇၼၼ် ၸဝ်ႈႁိူၼ်းၼၼ်ႉ တေၶၢႆပႅတ်ႈႁိူၼ်းဢၼ်မၼ်းၶၢတ်ႈယူႇၼၼ်ႉၼႄ။ ၵွပ်ႈပိူဝ်ႈၼၼ် ပုၵ်ႉၵူဝ်ႇၵေႃႉဢၼ်ဢမ်ႇမီးႁိူၼ်းၼၼ်ႉ မၼ်းလႆႈမႆႈၸႂ်ၸိူင်ႉၼင်ႇၼႆ။ ပေႃးဝႃႈႁဝ်းမီးႁိူၼ်းႁင်းၵူၺ်းယဝ်ႉ ပေႃးၼႆတႄႉၼႆႉ ဢွၼ်ၵၼ်မႃးထတ်းသၢင်ဝူၼ်ႉတူၺ်း၊ ၵႃႈၶၢတ်ႈမၼ်းၵေႃႈ ႁဝ်းဢမ်ႇလႆႈပၼ်ယဝ်ႉ။ တႃႇႁႂ်ႈပိူၼ်ႈတေမႃးလိုပ်ႈဢွၵ်ႇႁိူၼ်းႁဝ်းၼႆၵေႃႈ ဢမ်ႇလႆႈယဝ်ႉ။ 1 လိူၼ်ၼိုင်ႈပွၵ်ႈ တႃႇတေလႆႈပၼ်လၵ်းၶႃႉႁိူၼ်းၵေႃႈ ဢမ်ႇလႆႈပၼ်ယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် ၸႂ်ဢၼ်ဢမ်ႇမီးႁိူၼ်း ဢၼ်ဝႃႈၼၼ်ႉၵေႃႈ မၼ်းမိူၼ်ၸိူင်ႉၼင်ႇ ပုၵ်ႉၵူဝ်ႇၵေႃႉဢၼ်ဢမ်ႇမီးႁိူၼ်းၼၼ်ႉယဝ်ႉ။ မၼ်းလႆႈ မၼ်းမႆႈၸႂ် လိူတ်ႇၸႂ် မၼ်းသုၵ်ႉၸႂ် မၼ်းသိူဝ်းၸႂ် မိူၼ်ၸိူင်ႉၼင်ႇၼၼ်ယဝ်ႉ။ ပေႃးပဵၼ်ၸိူင်ႉၼႆ ပေႃးၼႆၸိုင် ၸႂ်ႁဝ်းၼၼ်ႉ လူဝ်ႇလႆႈႁႂ်ႈမၼ်းမီးႁိူၼ်းယဝ်ႉ၊ လူဝ်ႇလႆႈႁဵတ်းပၼ်ႁိူၼ်းမၼ်းယဝ်ႉ။ ႁိူၼ်းမၼ်းၼႆႉ ၼႆ ႁဝ်းတေလႆႈဢဝ်သင်ႁဵတ်းပၼ် ၼႆ တီႈမိူဝ်ႈႁဝ်းၵိူတ်ႇမႃး ပႃးမႃးၵူႈၵေႃႉယဝ်ႉ။ ၼင်ႈယူႇၵေႃႈမီး၊ ၼွၼ်းယူႇၵေႃႈမီး၊ ၸုၵ်းယူႇၵေႃႈမီး။ ယႃႇပေဝႃႈသင် မိူဝ်ႈႁဝ်းၼွၼ်း လပ်းတႃယူႇၵေႃႈ ယင်းမီးၵွၼ်ႇ၊ ၵူၺ်းၵႃႈ ႁဝ်းဢမ်ႇႁူႉမၼ်း။ ဢၼ်ၼႆႉပဵၼ်သင်လႃႇၼႆ ပဵၼ်လူမ်းၶဝ်ႈလူမ်းဢွၵ်ႇ၊ ပဵၼ်သင်ၵေႃႈ လူမ်းၶဝ်ႈလူမ်းဢွၵ်ႇ၊ လူမ်းၵတ်းလူမ်းယဵၼ် ဢၼ်မီးတၢင်းၼွၵ်ႈ ႁဝ်းသုတ်ႇၶဝ်ႈမႃးႁေ လူမ်းဢၼ်မီးၼႂ်းတွင်ႉၼႂ်းၶုမ်ႁဝ်းၼၼ်ႉ ၶိုၼ်းထူၺ်ဢွၵ်ႇၵႂႃႇၶိုၼ်းႁေ တွင်းဝႃႈမၼ်းၶဝ်ႈမႃးၼႆၵေႃႈ ႁဝ်းဝႃႈႁူႉပၼ် မၼ်းၶဝ်ႈမႃးယဝ်ႉ၊ ဢၼ်မၼ်းဢွၵ်ႇၵႂႃႇၼႆၵေႃႈ ႁူႉပၼ် လွင်ႈဢၼ်မၼ်းဢွၵ်ႇၵႂႃႇ။ မၢင်ပွၵ်ႈမၢင်လႂ်ၼႆ လူမ်းၼၼ်ႉမႃးထိတိူဝ်ႉတီႈပီႇသူပ်းႁဝ်းတၢင်းၼိူဝ် တီႈပၢႆၶူႈၼင်ႁဝ်းႁေ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ယွၼ်ႉပိူဝ်ႈဝႃႈၶူႈ မၢင်ပွၵ်ႈမၢင်ပွၵ်ႈၼႆ တီႈပၢႆၶူႈၼင်ၼႆႉ ထၢင်ႇသႅင်၊ မၢင်ပွၵ်ႈမၢင်ပွၵ်ႈဝႃႈၼႆၸိုင် ပီႇသူပ်းတၢင်းၼိူဝ်ၼႆႉ ထၢင်ႇသႅင်ၼႆ ဢဝ်ၸႂ်ႁဝ်းၼၼ်ႉ မႃးၸပ်းသႂ်ႇတီႈဢၼ်မၼ်းထိတိူဝ်ႉႁေလႄႈ ႁူႉၸွမ်း။ ဢၼ်ၼၼ်ႉၵေႃႈႁူႉ မိူဝ်ႈဢၼ်မၼ်းၶဝ်ႈမၼ်းဢွၵ်ႇၼၼ်ႉ။ ပေႃးၼႆၸိုင် ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၸႂ်ႁဝ်းၼၼ်ႉ မီးႁိူၼ်းယဝ်ႉ၊ မိူၼ်ၵၼ်တင်းႁဝ်းႁဵတ်းပၼ်ႁိူၼ်းၸႂ်ႁဝ်းယဝ်ႉ။ မိူၼ်ၵၼ်တင်းႁဝ်းႁဵတ်းသင်ၵေႃႈ ႁဝ်းႁဵတ်းပၼ်ႁိူၼ်းၸႂ်ႁဝ်းယဝ်ႉ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၸႂ်ဢၼ်မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈမိူဝ်ႈၵႆႈၼၼ်ႉၼႆ ၸႂ်ဢၼ်ၸၢင်ႈႁၼ်ဢႃႇယုင်ႇ ၸၢင်ႈႁူႉၸၵ်းဢႃႇယုင်ႇ၊ ၸႂ်ဢၼ်ၸၢင်ႈငိၼ်းသဵင်၊ ၸႂ်ဢၼ်ၸၢင်ႈၼူမ် ႁူႉၸၵ်းဢၢႆသဵဝ်၊ ၸႂ်ဢၼ်ၸၢင်ႈၵိၼ် ႁူႉၸၵ်းဢရသႃႇ၊ ၸႂ်ဢၼ်ထိတိူဝ်ႉ ႁူႉၸၵ်းဢၼ်ဢူၼ်ႈ ဢၼ်ၵႅၼ်ႇ ဢၼ်မႆႈ ဢၼ်ၵတ်း၊ ၸႂ်ဢၼ်ၸၢင်ႈဝူၼ်ႉၼၼ်ႉ ပေႃးၼႆၸိုင် ၸႂ်ဢၼ်ၼႆႉ တႃႇတေၵုမ်းထိင်းမၼ်း တႃႇတေႁဵတ်းပၼ် ၶွၼ်ႇထရူဝ်ႇမၼ်းၼၼ်ႉၼႆ ႁဝ်းတေလႆႈႁဵတ်းပၼ်ႁိူၼ်းမၼ်း ဝႃႈၼေႃႈ။ ႁဝ်းတေလႆႈႁဵတ်းသင်ၵေႃႈ ႁဝ်းတေလႆႈႁဵတ်းပၼ်ႁိူၼ်းမၼ်း။ ပေႃးၼႆၸိုင် ႁိူၼ်းမၼ်း ၸွင်ႇႁႃယၢပ်ႇ ဢမ်ႇႁႃယၢပ်ႇ၊ ဢမ်ႇႁႃယၢပ်ႇ။ ၸွင်ႇမီးၵူႈၵေႃႉ၊ မီးဢေႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ယွၼ်ႉပိူဝ်ႈ ၸႂ်ႁဝ်းၼႆႉၼႆ ပေႃးဝႃႈႁဝ်းဢမ်ႇၵုမ်းထိင်းမၼ်း ပေႃးဝႃႈႁဝ်းဢမ်ႇႁဵတ်းပၼ်ႁိူၼ်းမၼ်း ပေႃးၼႆၸိုင်ၼႆ မၼ်းတေဝူၼ်ႉလူင်းၵႂႃႇ ၵူႈမဵဝ်းၵူႈမဵဝ်း။ ပေႃးဝႃႈႁၼ်ယဝ်ႉၼႆၵေႃႈ ပေႃးႁၼ်လွင်ႈလီၵေႃႈ ပဵၼ်ၸႂ်လီ၊ ပေႃးႁၼ်လွင်ႈဢမ်ႇလီၼႆၵေႃႈ ပဵၼ်ၸႂ်ဢမ်ႇလီႁေ ၵမ်းၼႆႉ ပေႃးဝႃႈငိၼ်းသဵင်ၼႆၵေႃႈ ပေႃးဝႃႈငိၼ်းသဵင်ဢၼ်ႁဝ်းၶႂ်ႈလႆႈၼၼ်ႉ ႁဝ်းၶႂ်ႈငိၼ်းၼႆၵေႃႈ ပဵၼ်ၸႂ်လီႁေ၊ ပေႃးဝႃႈႁဝ်းငိၼ်းသဵင်ဢၼ်ႁဝ်းဢမ်ႇၶႂ်ႈငိၼ်းၼၼ်ႉၼႆၵေႃႈ ပဵၼ်ၸႂ်ဢမ်ႇလီႁေ။ မိူၼ်ၸိူင်ႉၼင်ႇ ဢၢႆသဵဝ်ၼႆၵေႃႈ ပေႃးဝႃႈဢၢႆႁွမ်ဢၢႆႁိူၼ်းၼႆၵေႃႈ သမ်ႉၸူမ်းႁေ၊ ပေႃးဝႃႈဢၢႆမဵၼ် ဢၢႆဢမ်ႇထုၵ်ႇၸႂ်ႁဝ်းၼၼ်ႉၼႆၵေႃႈ သမ်ႉၸႂ်ဢမ်ႇလီႁေ သမ်ႉၸႂ်လမ်ႁေၼႆ။ တၢင်းၵိၼ်တၢင်းယမ်ႉၵေႃႈ တေႃႈၼင်ႇၼၼ်၊ ပေႃးဢၼ်မႅၼ်ႈၸႂ်ႁဝ်းၼၼ်ႉၼႆၵေႃႈ ႁဝ်းသမ်ႉၸူမ်းႁေ၊ ပေႃးဢမ်ႇမႅၼ်ႈၸႂ်ႁဝ်းၼႆၵေႃႈ ၼႃႇဢမ်ႇပဵင်းၸႂ်ႁေၼႆ။ တေႃႈဢၼ်ႁဝ်းထိတိုဝ်ႉၵေႃႈ တေႃႈၼင်ႇၼၼ်၊ တေႃႈဢၼ်ႁဝ်းဝူၼ်ႉၵေႃႈ ၸိူင်ႉၼၼ် တေႃႈၼင်ႇၼၼ်ၼႆၵေႃႈ ပိူၼ်ႈႁၼ်သူၵေႃႈ ႁဝ်းႁႃးတင်းမူတ်းတင်းသဵင်ႈ။ ပေႃးဝႃႈႁဝ်းၶႂ်ႈၵတ်းၶႂ်ႈယဵၼ်ယူႇ ပေႃးၼႆၸိုင် ၼႆတေလႆႈႁဵတ်းပၼ်ႁိူၼ်းၸႂ်ႁဝ်းယဝ်ႉ ဝႃႈၼေႃႈ။ မိူၼ်ၸိူင်ႉၼင်ႇ မေႃယႃပၢႆးၸႂ်ဝႃႈ မိူဝ်ႈၵႆႈၼၼ်ႉ 1 ဝၼ်းၼႆႉ ႁဵတ်းပၼ်ၵႃႈႁိုဝ်ၵူၺ်း၊ 10 မဵတ်ႉၵူၺ်း ဝႃႈၼေႃႈ။ 10 ၼႃးထီး 10 မဵတ်ႉၵူၺ်းၵေႃႈ ပၼ်ႁႃဢၼ်ႁဝ်းထူပ်းႁဝ်းၺႃးၼၼ်ႉ ပေႃးၼႆၸိုင် မၼ်းယွမ်းၵႂႃႇၶိုင်ႈၼိုင်ႈယဝ်ႉၼႆ။ ၼႆႉပဵၼ်တူဝ်ထူပ်းမၼ်း။ ပေႃးၼႆၸိုင် ၼႆ ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၵၢင်ၼႂ်ၼႆႉၵေႃႈ 4 မူင်းၶိုင်ႈ တေႃႇထိုင် 5 မူင်း၊ 7 မူင်း တေႃႇထိုင် 8 မူင်း၊ 9 မူင်း တေႃႇထိုင် 10 မူင်း၊ ပေႃးယဝ်ႉၵေႃႈ 3 မူင်း တေႃႇထိုင် 4 မူင်း၊ ၵမ်းၼႆႉ 5 မူင်း တေႃႇထိုင် 6 မူင်း၊ ၵၢင်ၶမ်ႈမႃးၼႆႉၵေႃႈ ၶမ်ႈမႃး ၸဝ်ႈသြႃႇသုၶမ်းႁဝ်းဝႃႈ ၵၢင်ၶမ်ႈၼႆႉၵေႃႈ ပေႃးဝႆႉထွမ်ႇတြႃးယဝ်ႉ သမ်ႉတေၼင်ႈထႅင်ႈ ပေႃးၼႆၸိုင် မီးပဵၼ်လၢႆၼႃးထီး မီးပဵၼ်လၢႆမဵတ်ႉယဝ်ႉ ဢမ်ႇဢၢၼ်ႇမဵတ်ႉမၼ်းလႆႈယဝ်ႉ။ ပေႃးၼႆၸိုင် ပၼ်ႁႃႁဝ်းၼၼ်ႉ ႁႃလႆႈၵႂႃႇၵႃႈႁိုဝ်လႃႇ ယေႃးၵီႇႁဝ်းၶဝ် ဝႃႈႁိုဝ်။ မိူဝ်ႈၵႆႈ မေႃယႃပၢႆးၸႂ်တႄႉ 1 ဝၼ်း 10 မဵတ်ႉတႄႉၵေႃႈ ပၼ်ႁႃႁဝ်းၼၼ်ႉ ပေႃးၼႆၸိုင် ယွမ်းၵႂႃႇၶိုင်ႈၼိုင်ႈၼႆလူး။ ယေႃးၵီႇႁဝ်းၶဝ်လႆႈယွမ်းၵႂႃႇမူတ်းယဝ်ႉယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ပေႃးၼႆၸိုင်ၼႆႉ တႃႇတေႁဵတ်းပၼ်ႁိူၼ်းၸႂ်ႁဝ်းၼႆႉၵေႃႈ ပေႃးၼႆၸိုင် ၸဝ်ႈသမ်ႉတေထၢမ် ယေႃးၵီႇႁဝ်းၶဝ် ႁူမ်ႈလူၺ်ႈထမ်ႇမပရိသတ်ႈတင်းလၢႆ ၸၢႆးၵိင်း ၸၢႆးၶိင်း ဢၢႆႈႁဝ်းၶဝ် ပေႃးဝႃႈႁဝ်းမီးႁိူၼ်းယဝ်ႉ ပေႃးၼႆၸိုင်ၼႆႉ ႁဝ်းယူႇတီႈႁိူၼ်းႁဝ်းၼမ်ႁႃႉ ႁဝ်းယူႇတီႈႁိူၼ်းပိူၼ်ႈၼမ်ႁႃႉ။ ပေႃးဝႃႈႁဝ်းၵႂႃႇယူႇႁိူၼ်းပိူၼ်ႈ 2-3 ဝၼ်းၼႆႉ သမ်ႉပေႃးၶႂ်ႈမႃးၶိုၼ်းႁိူၼ်းႁဝ်းၼႃႇယဝ်ႉ ဢမ်ႇၸႂ်ႈ။ မိူၼ်ၸိူင်ႉၼင်ႇ ႁဝ်းၵႂႃႇသႂ်ႇၵၢတ်ႇလႄႈသင် မႃးၵျွင်းလႄႈသင်ၼႆႉ ဢၼ်ယေႃးၵီႇႁဝ်းၶဝ်ၼႆႉ မႃးၼင်ႈၵၢၼ်တြႃးၼႆႉၵေႃႈ လၢႆဝၼ်းၵူၺ်း၊ 10 ဝၼ်းၵူၺ်း၊ 10 ဝၼ်းတႄႉ ဢမ်ႇလႆႈၼေႃႈ၊ 11 ဝၼ်းၼႆႉၼႃႇ၊ 11 ဝၼ်း တေႃႇထိုင်ဝၼ်းလူႇတၢၼ်းယၢတ်ႇၼမ်ႉမၼ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပေႃးဝႃႈ 11 ဝၼ်းတဵမ်ယဝ်ႉ ပေႃးၼႆၸိုင် သမ်ႉတေမိူဝ်းၵႃႈလႂ်၊ မိူဝ်းၶိုၼ်းႁိူၼ်းၸဝ်ႈၵဝ်ႇယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ၼႆႉၵေႃႈ မိူၼ်ၸိူင်ႉၼင်ႇၼၼ်ၼင်ႇၵဝ်ႇ ဝႃႈၼေႃႈ၊ မိူၼ်ၸိူင်ႉၼင်ႇ ႁဝ်းမီးႁိူၼ်းၵူၺ်းလႄႈ ႁဝ်းယူႇႁိူၼ်းႁဝ်းၼမ်ၼၼ်ႉၼႆႉ မိူၼ်ၸိူင်ႉၼင်ႇၼႆႉ ယေႃးၵီႇႁဝ်းၶဝ်ၵႂႃႇ ယေႃးၵီႇႁဝ်းၶဝ်ပႆ ယေႃးၵီႇႁဝ်းၶဝ်ၼင်ႈၼႆႉ တေလႆႈဢဝ် ဢႃႇၼႃႇပႃႇၼ လူမ်းၶဝ်ႈလူမ်းဢွၵ်ႇ ၶူႈလူမ်းၶဝ်ႈလူမ်းဢွၵ်ႇၼၼ်ႉ ၼမ်ၼမ်။ မိူဝ်ႈႁဝ်းၼင်ႈၼႆၵေႃႈ ၸွင်ႇမီး၊ မီးဢိူဝ်ႈ။ မိူဝ်ႈႁဝ်းပႆလူး၊ မီးဢိူဝ်ႈ။ မိူဝ်ႈႁဝ်းၸုၵ်းလူး၊ မီးဢိူဝ်ႈ။ မိူဝ်ႈႁဝ်းၼွၼ်းလူး၊ မီးဢိူဝ်ႈ ၼေႃႈ။ ပေႃးဝႃႈႁဝ်းမီးသတိ ဝီႇရိယ သမႃႇထိ ပိၺ်ႇၺႃႇ ႁႄႈလႄႈ ၸႂ်ႁဝ်းၵေႃႈၼိမ်ႁႄႈ လွင်ႈၶုၵ်ႉထုပ်ႉတွင်းၵိုမ်းႁဝ်းၵေႃႈ ဢမ်ႇလူင်ဢမ်ႇလိုမ်းႁႄႈ တၢင်းၶတ်းၸႂ်ႁဝ်းၵေႃႈမီးႁႄႈ ပေႃးၼႆၸိုင် ၶူႈယူႇလူမ်းၶဝ်ႈလူမ်းဢွၵ်ႇႁဝ်းၼၼ်ႉ ပေႃးၼႆၸိုင် မိူၼ်ၼင်ႇဝႃႈ ၸႂ်ႁဝ်းၼႆႉ မၼ်းႁဵတ်းၶွၼ်ႇထရူဝ်ႇမၼ်းၼႆႉ မၼ်းၵုမ်းထိင်းဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆႉ ထမ်ႇမပရိသတ်ႈ ယေႃးၵီႇတင်းလၢႆ ယိင်းၸၢႆးၶိင်းၼၢႆး သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ၼႆႉ မိူၼ်ၸိူင်ႉၼင်ႇ ၸဝ်ႈဝႃႈမိူဝ်ႈၵႆႈ ၵၢၼ်ၼိုင်ႈဢၼ် ၼိုင်ႈဢၼ်ၼႆႉ တႃႇတေႁႂ်ႈမၼ်းငၢႆႈၼၼ်ႉ ဢွၼ်တၢင်းသုတ်း တေလႆႈႁဵတ်းသင်ၵေႃႈ တေလႆႈမီးၸႂ်ၶႂ်ႈႁဵတ်း၊ တေလႆႈႁဵတ်းသင်ၵေႃႈ မၢႆသွင် တေလႆႈမေႃႁဵတ်း၊ တေလႆႈႁဵတ်းသင်ၵေႃႈ တေလႆႈမေႃႁဵတ်း။ ပေႃးၼႆၸိုင်ၼႆ ၸႂ်ၶႂ်ႈႁဵတ်းၵေႃႈ လူဝ်ႇလႆႈမီး ၸွင်ႇၸႂ်ႈ။ ပေႃးၼႆၸိုင် တႃႇတေႁႂ်ႈမေႃၼၼ်ႉ ပေႃးၼႆၸိုင် ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၸဝ်ႈသြႃႇ ၸဝ်ႈသုၶမ်းလႄႈသင် ၸဝ်ႈၶူးၶဝ် ၸဝ်ႈၸၼေႇတရႃးၶဝ် ၸဝ်ႈၼႄယူႇသွၼ်ယူႇ ၵူႈဝၼ်း ၵူႈဝၼ်း တႃႇတေဢမ်ႇမေႃႁဵတ်းၵေႃႈ ဢမ်ႇမီးယဝ်ႉ။ မိူၼ်ၸိူင်ႉၼင်ႇ ထမ်ႇမပရိသတ်ႈတင်းလၢႆ ယိင်းၸၢႆးၶိင်းၼၢႆးႁဝ်းၶဝ်ၼႆႉၵေႃႈ ဢွၼ်ၵၼ်မႃးထွမ်ႇ ၶေႃႈသင်ႇၵႂၢမ်းတွၼ်ႈထမ်ႇမ ထမ်းတြႃး ၵူႈၶမ်ႈ ၵူႈၶမ်ႈၼႆႉၵေႃႈ ဢွၼ်ၵၼ်မေႃမိူဝ်းတွင်းမိူဝ်းၵႂႃႇယဝ်ႉၼႆႉၵေႃႈ ပိူဝ်ႈၼၼ် ပိူင်လူင်မၼ်းတႄႉ လူဝ်ႇမီးၸႂ်ၶႂ်ႈႁဵတ်းသေလႄႈ လူဝ်ႇႁဵတ်းၵႂႃႇၶၢဝ်းယၢဝ်း လူဝ်ႇႁဵတ်းၵႂႃႇ လူဝ်ႇၵမ်းၵမ်းၵႆႉၵႆႉႁဵတ်း ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆႉ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ၼႆႉသမ်ႉ တေဢဝ်ဢုပမႃႇ ဢၼ်တႅၵ်ႈမၼ်းထႅင်ႈဢၼ်ၼိုင်ႈသေလႄႈ ၸႂ်ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ ဢၼ်ႁဝ်းဢဝ်တူဝ်ႁဵတ်းလႄႈသင် ဢၼ်ၼႆႉမၼ်းယူႇတီႈၸႂ်။ ပေႃးဝႃႈၸႂ်ႁဝ်းၼၼ်ႉ ၶႂ်ႈတူင်ႉၶႂ်ႈၼိုင် ၶႂ်ႈႁဵတ်းၶႂ်ႈသၢင်ႈၼႆၵေႃႈ ဢၼ်ပဵၼ်တူဝ်ႁဝ်းၼၼ်ႉ ၸင်ႇၵွႆႈတူင်ႉၼိုင်ႁဵတ်းသၢင်ႈ။ ပေႃးဝႃႈၸႂ်ႁဝ်းၼၼ်ႉ ၶႂ်ႈလၢတ်ႈၼႆၵေႃႈ ဢၼ်ပဵၼ်သူပ်းႁဝ်းၼၼ်ႉ ၸင်ႇၵွႆႈလၢတ်ႈဢွၵ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ၼႆႉသမ်ႉ တေဢဝ်ဢုပမႃႇ ပွင်ႇတႅၵ်ႈမၼ်းသေၼႄၵႂႃႇ။ ထမ်ႇမပရိသၢတ်ႈတင်းလၢႆ ႁူမ်ႈလႄႈ ယေႃးၵီႇၶိင်းၼၢႆးယိင်းၸၢႆးႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၸွင်ႇယၢမ်ႈႁၼ်လေႃႉမႃႉ။ ၼေႃႈ လေႃႉမႃႉ။ ၼႂ်းၵႃႈလေႃႉမႃႉၼၼ်ႉ ပေႃးၼႆၸိုင် မၢၵ်ႇမၼ်းသွင်ၽၢႆႇ ၸွင်ႇမီးဢမ်ႇမီး။ ၵမ်းၼႆႉသမ်ႉ ပေႃးဝႃႈ မၢၵ်ႇမၼ်းသွင်ၽၢႆႇ ပေႃးၼႆၸိုင် ဢၼ်ၸုင်ၸၼ်ၵႂႃႇ ဢၼ်ပဵၼ်မၢၵ်ႇမၼ်းသွင်ၽၢႆႇၼၼ်ႉ သမ်ႉပဵၼ်သင်ၼႆ ပဵၼ်မႃႉ။ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်မႃႉ။ ဢၼ်ၼႆႉၼႆႉ ပေႃးၼႆၸိုင် ဢၼ်ဢဝ်တူဝ်ႁဝ်းႁဵတ်းတင်းသဵင်ႈၼၼ်ႉ ပေႃးၼႆၸိုင် မိူၼ်ၸိူင်ႉၼင်ႇ မၢၵ်ႇလေႃႉၽၢႆႇၼိုင်ႈ။ ဢၼ်ဢဝ်တူဝ်ႁဝ်းႁဵတ်းတင်းသဵင်ႈၼၼ်ႉ မိူၼ်ၸိူင်ႉၼင်ႇႁိုဝ်၊ မိူၼ်ၸိူင်ႉၼင်ႇ မၢၵ်ႇလေႃႉၽၢႆႇၼိုင်ႈ။ ဢၼ်ဢဝ်သူပ်းႁဝ်းလၢတ်ႈတင်းသဵင်ႈၼၼ်ႉ ပေႃးၼႆၸိုင် သမ်ႉမိူၼ်ၸိူင်ႉၼင်ႇ မၢၵ်ႇလေႃႉထႅင်ႈၽၢႆႇၼိုင်ႈ ၼေႃႈ။ ပေႃးၼႆၸိုင် ၼႆႉ တႃႇတေၸုင်ၸၼ်ဢဝ်မၢၵ်ႇလေႃႉၼၼ်ႉၵႂႃႇၼၼ်ႉ ပေႃးၼႆၸိုင် ၼႆႉ သမ်ႉမီးမႃႉ။ မႃႉၼႆႉ သမ်ႉမိူၼ်ၸိူင်ႉၼင်ႇႁိုဝ်ၼႆ မိူၼ်ၸိူင်ႉၼင်ႇၸႂ်ႁဝ်း၊ မိူၼ်ၸိူင်ႉၼင်ႇႁိုဝ်ၵေႃႈ မိူၼ်ၸိူင်ႉၼင်ႇၸႂ်ႁဝ်း။ ပေႃးၼႆၸိုင် ပေႃးဝႃႈမီးမၢၵ်ႇလေႃႉႁေ မၢၵ်ႇလေႃႉသွင်ၽၢႆႇ ပေႃးဝႃႈမီးမႃႉႁေ တူဝ်ဢၼ်ၸုင်ၸၼ်မၼ်းၼၼ်ႉၵႂႃႇ ပေႃးၼႆၸိုင် မႃးဝူၼ်ႉတူၺ်း မႃႉတူဝ်ၼၼ်ႉ သင်ဝႃႈမၼ်းမီးလွင်ႈယဵၼ်ႇငႄႈ မၼ်းပဵၼ်မႃႉလိူင်ႇ ပေႃးၼႆၸိုင် တေၸၼ်ဢဝ်ဢွၵ်ႇၼွၵ်ႈတၢင်းႁေလႄႈ တေၸၼ်ဢဝ်တူၵ်းႁူၺ်ႈတူၵ်းလွႆၵႂႃႇယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆႉ တႃႇတေႁႂ်ႈမႃႉ ၸုင်ၸၼ်ၵႂႃႇ ဢၼ်ပဵၼ်မၢၵ်ႇလေႃႉသွင်လုၵ်ႈၵႂႃႇၸွမ်းတၢင်း ႁႂ်ႈမၼ်းမႅၼ်ႈလီလီၼၼ်ႉ ၼႆႉသမ်ႉလူဝ်ႇသင်ထႅင်ႈ၊ ၼႆႉသမ်ႉလူဝ်ႇၵူၼ်းႁေႃႈမၼ်း၊ သမ်ႉလူဝ်ႇႁဵတ်းသင်ၵေႃႈ၊ သမ်ႉလူဝ်ႇထႅင်ႈသင်ၵေႃႈ၊ လူဝ်ႇထႅင်ႈၵူၼ်းႁေႃႈမၼ်း။ ၼႆႉ ပေႃးဝႃႈၵူၼ်းႁေႃႈမၼ်းၼၼ်ႉ ၼႆႉႁေႃႈၵႂႃႇလီလီၼႆႉ မႃႉၼၼ်ႉၵေႃႈ ၸင်ႇၵႂႃႇၸွမ်းသဵၼ်ႈတၢင်းလီလီလႄႈ ၸင်ႇထိုင်တီႈယွတ်ႈ ႁွတ်ႈတီႈၽၢႆ တီႈဢၼ်ႁဝ်းၶႂ်ႈၵႂႃႇထိုင်ၼၼ်ႉ။ ၵွပ်ႈပိူဝ်ႈၼၼ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇ ဢၼ်တူဝ်ႁဝ်း ဢၼ်ဢဝ်တူဝ်ႁဝ်းႁဵတ်းတင်းမူတ်းတင်းသဵင်ႈ ဢၼ်ဢဝ်သူပ်းႁဝ်းလၢတ်ႈတင်းမူတ်းတင်းသဵင်ႈၼၼ်ႉ ဢၼ်ဢွၼ်ႁဵတ်းဢွၼ်သၢင်ႈမၼ်း ဢၼ်ၼမ်းၼႃႈမၼ်း ပေႃးၼႆၸိုင် ပဵၼ်ၸႂ် ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ပဵၼ်ၸဝ်ႈသိၼ်ထမ်း ဝုၼ်းသုမ်ႉႁဝ်း ပေႃးမႃးတီႈႁေႃးတြႃးၼႆႉ မၼေႃးပုပ်ႉပင်ႇၵမႃႇ ထမ်ႇမႃႇ မၼေႃးမယႃႇ မၼေႃးသိတ်ႉထႃႇ ၼႆၸိူဝ်းၼႆႉ ပႃႇလိၸိူဝ်းၼႆႉ ဢၼ်ပဵၼ်ထမ်ႇမသၵ ထမ်ႇမသၵျႃႇႁဝ်းၶဝ် ပၼ်ၵၼ်ဝႃႈၼၼ်ႉၼႆႉ မၢင်တီႈ မၢင်တီႈၼႆႉ မၼ်းပႃး ၸဝ်ႈဝုၼ်းသုမ်ႉႁဝ်းၵေႃႈ ဝႃႈတႃႇသေႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်ၸႂ်ဢွၼ်ၼႃႈၵႂႃႇ၊ ၸႂ်ႁဝ်းၼၼ်ႉ ဢွၼ်ၼႃႈၵႂႃႇ၊ ၸႂ်ဢွၼ်ၼႃႈ တင်းမူတ်းတင်းသဵင်ႈယဝ်ႉၼႆ။ ပေႃးၼႆၸိုင် ၼႆႉ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ဢၼ်ၼႆႉၼႆႉ ၸႂ်ႁဝ်းၼၼ်ႉ တႃႇတေပဵၼ်လွင်ႈၵုမ်းထိင်းမၼ်းၼၼ်ႉ တေလႆႈဢဝ်သင်ႁေ မႃးၵုမ်းထိင်းမၼ်းၼႆႉ တေလႆႈဢဝ်သတိတြႃး၊ တေလႆႈဢဝ်သင်၊ တေလႆႈဢဝ်သတိတြႃး။ မိူၼ်ၼင်ႇၵူၼ်းႁေႃႈလေႃႉမႃႉၼၼ်ႉ ႁႂ်ႈမၼ်းၵႂႃႇထိုင်တီႈယွတ်ႈ ႁွတ်ႈတီႈပၢႆ ႁႂ်ႈမၼ်းၵႂႃႇမႅၼ်ႈၸွမ်းတၢင်းလီလီ။ ယႃႇပေႁႂ်ႈမၼ်းတူၵ်းႁူၺ်ႈတူၵ်းႁွင်ႈၼၼ်ႉ ပေႃးၼႆၸိုင် ၼႆႉ လူဝ်ႇလႆႈမီးၵူၼ်းႁေႃႈမၼ်း။ ၼႆႉၵေႃႈ မိူၼ်ၸိူင်ႉၼင်ႇၼၼ်ၼင်ႇၵဝ်ႇ ၸႂ်ႁဝ်း မိူၼ်ၸိူင်ႉၼင်ႇဢၼ်ႁဝ်း တူဝ်ႁဝ်း ႁဵတ်းတင်းမူတ်းတင်းသဵင်ႈ ၼင်ႇႁိုဝ်တေပဵၼ်လွင်ႈလီ၊ ဢၼ်သူပ်းႁဝ်းလၢတ်ႈတင်းမူတ်းတင်းသဵင်ႈ ၼင်ႇႁိုဝ်တေလၢတ်ႈလွင်ႈလီၼၼ်ႉ ၼႆႉ ၼင်ႇႁိုဝ်တေဢမ်ႇၵႂႃႇၼႂ်းဢၼ်ႁၢႆႉၼၼ်ႉ ပေႃးၼႆၸိုင် တေလႆႈမီးသတိတြႃး၊ တေလႆႈႁဵတ်းသင်ၵေႃႈ တေလႆႈမီးသတိတြႃး။ ၵွပ်ႈပိူဝ်ႈၼၼ် ၼႆႉ ပၼ်ၵၼ်ဝႃႈၸွမ်းၸဝ်ႈႁဝ်းၼေႃႈ။ တူဝ်ႁဵတ်းတူင်ႉၼိုင် သူပ်းလၢတ်ႈၸိုင် တွင်းႁိုင်မိူၼ်မၢၵ်ႇလေႃႉ။ တူဝ်ႁဵတ်းတူဝ်ၼိုင် သူပ်းလၢတ်ႈၸိုင် တွင်းႁိုင်မိူၼ်မၢၵ်ႇလေႃႉ။ တူဝ်ႁဵတ်းတူင်ႉၼိုင် သူပ်းလၢတ်ႈၸိုင် တွင်းႁိုင်မိူၼ်မၢၵ်ႇလေႃႉ။ ဢၼ်ဢဝ်တူဝ်ႁဝ်းႁဵတ်းလႄႈ တင်းဢၼ်ဢဝ်သူပ်းႁဝ်းလၢတ်ႈၼႆႉ ၼႆႉ မိူၼ်သင်ၵေႃႈ မိူၼ်မၢၵ်ႇလေႃႉၼေႃႈ။ ဢၼ်ဢဝ်တူဝ်ႁဝ်းႁဵတ်းၼၼ်ႉ ပဵၼ်ၽၢႆႇၼိုင်ႈ၊ ဢၼ်ဢဝ်သူပ်းႁဝ်းၼၼ်ႉလၢတ်ႈၼၼ်ႉ ပဵၼ်ၽၢႆႇၼိုင်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်းထႅင်ႈ။ တူဝ်မႃႉသုင်ၸၼ် ၵႂႃႇဝႆးၶၼ် တွင်းၵၼ်ပဵၼ်ၸႂ်ၼေႃႈ။ ပဵၼ်သင်ၵေႃႈ ပဵၼ်ၸႂ် ဝႃႈၼေႃႈ။ တူဝ်မႃႉဢၼ်ၵႂႃႇၼၼ်ႉၼႃႇ တူဝ်မႃႉသုင်ၸၼ် ၵႂႃႇဝႆးၶၼ် တွင်းၵၼ်ပဵၼ်ၸႂ်ၼေႃႈ။ ဢၼ်ပဵၼ်တူဝ်မႃႉ ဢၼ်ၸုင်ၸၼ်ဢဝ်မၢၵ်ႇလေႃႉသွင်လုၵ်ႈၵႂႃႇၼၼ်ႉၼႆ မိူၼ်ၸိူင်ႉၼင်ႇႁိုဝ်ၵေႃႈ မိူၼ်ၸိူင်ႉၼင်ႇၸႂ်၊ မိူၼ်ၸိူင်ႉၼင်ႇႁိုဝ်ၵေႃႈ မိူၼ်ၸိူင်ႉၼင်ႇၸႂ် ဝႃႈၼေႃႈ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်းထႅင်ႈ။ ၵူၼ်းႁေႃႈလေႃႉၵႂႃႇ သတိဝႃႈ၊ ၵူၼ်းႁေႃႈလေႃႉၵႂႃႇ သတိဝႃႈ၊ ပဵၼ်တႃႇႁဝ်းၵူႈၵေႃႉ၊ ၵူၼ်းႁေႃႈလေႃႉၵႂႃႇ သတိဝႃႈ၊ ပဵၼ်တႃႇႁဝ်းၵူႈၵေႃႉ၊ ၵူၼ်းႁေႃႈလေႃႉၵႂႃႇ သတိဝႃႈ၊ ပဵၼ်တႃႇႁဝ်းၵူႈၵေႃႉ။ ပေႃးၼႆၸိုင် ၼႆႉ ယေႃးၵီႇၶိင်းၼၢႆးယိင်းၸၢႆးႁဝ်းတင်းလၢႆ ၵူမ်ႈၼႆႉ ထမ်ႇမပရိသတ်ႈတင်းလၢႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃး ဢၼ်မဵတ်ႉတႃႇမႃး ပွတ်းဢွၼ်ႇတွၼ်ႈၼိုင်ႈၼႆႉ ၼႆႉ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပဵၼ်တႃႇၽႂ် ပဵၼ်တႃႇႁဝ်းၵူႈၵေႃႉ။ တႃႇတေႁႂ်ႈတူဝ်ႁဝ်းႁဵတ်းလွင်ႈလီ တႃႇတေႁႂ်ႈသူပ်းႁဝ်းလၢတ်ႈလွင်ႈလီၼၼ်ႉ ၼႆႉ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ တေလႆႈမီးသတိတြႃး ႁႂ်ႈလႆႈထိင်း ၵုမ်းထိင်းၸႂ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ တေလႆႈမီးသတိတြႃး ႁႂ်ႈလႆႈၵုမ်းထိင်းၸႂ်ႁဝ်း။ မိူၼ်ၸိူင်ႉၼင်ႇ ယေႃးၵီႇယိင်းၸၢႆး ၶိင်းၼၢႆးႁဝ်းၶဝ်ၼႆႉ ႁဝ်းမႃးၼင်ႈၵၢၼ်တြႃး ႁဝ်းမႃးႁဵတ်းၵၢၼ်တြႃးၼႆႉ လွင်ႈယူႇႁဝ်းလႄႈသင် လွင်ႈၵိၼ်ႁဝ်းလႄႈသင် လွင်ႈၼွၼ်းႁဝ်းလႄႈသင် လွင်ႈၵႂႃႇႁဝ်းလႄႈသင် လွင်ႈပႆႁဝ်းလႄႈသင် လွင်ႈလၢတ်ႈႁဝ်းလႄႈသင်ၼႆႉ မၼ်းမိူၼ်ၸိူင်ႉၼင်ႇၼႆႉ မိူဝ်ႈႁဝ်းယူႇတီႈႁိူၼ်းတီႈယေး ယူႇၸွမ်းၽူဝ်ၸွမ်းမေး ယူႇၸွမ်းလုၵ်ႈၸွမ်းလၢင်း ယူႇၸွမ်းၵုၼ်ႇၵႃႉတၢင်းၶၢႆႁဝ်းၼၼ်ႉယဝ်ႉ ၸိုဝ်ႈႁဝ်းၼႆႉၵေႃႈ ပိူၼ်ႈပေႃးတၢင်ႇဝႃႈ ယေႃးၵီႇယဝ်ႉ။ ၸိုဝ်ႈႁဝ်းၸွင်ႇလႅၵ်ႈလၢႆႈ ဢမ်ႇလႅၵ်ႈလၢႆႈ။ ပေႃးဝႃႈၸိုဝ်ႈႁဝ်းလႅၵ်ႈလၢႆႈ ဢမ်ႇပိူၼ်ႈယဝ်ႉ ပဵၼ်ယေႃးၵီႇယဝ်ႉ ပေႃးၼႆၸိုင် ၼႆႉ လွင်ႈလၢတ်ႈလွင်ႈၸႃ လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈႁဝ်းၼၼ်ႉ ၼႆႉ ၸွင်ႇတေလႆႈမိူၼ်ၸိူင်ႉၼင်ႇ မိူဝ်ႈႁဝ်းယူႇတီႈႁိူၼ်းၼၼ်ႉ မိူၼ်။ ၵွပ်ႈပိူဝ်ႈၼၼ် တႃႇတေထိင်းၸႂ်ႁဝ်းလႆႈၼႆႉ တေလႆႈမီးသတိတြႃး။ ဢေႃႈ ၵဝ်ၼႆႉပဵၼ်ယေႃးၵီႇယဝ်ႉ ဢမ်ႇမိူၼ်မိူဝ်ႈၵဝ်ယူႇတီႈႁိူၼ်းတီႈယေး ယူႇၸွမ်းၽူဝ်ၸွမ်းမေး ယူႇၸွမ်းလုၵ်ႈၸွမ်းလၢင်း ယူႇၸွမ်းၵုၼ်ႇၵႃႉတၢင်းၶၢႆ ယူႇၸွမ်းဢူၺ်းၵေႃႉဢူၺ်းသေႈၵဝ်ယဝ်ႉၼႆ ဢဝ်သတိတြႃးၼႆႉ တေလႆႈမႃးထိင်းၸႂ်ႁဝ်း ပေႃးၼႆၸိုင် ၼႆ ယေႃးၵီႇႁဝ်းၶဝ် ၸွင်ႇတေထိင်းလႆႈ ဢမ်ႇထိင်းလႆႈ။ ထိင်းလႆႈဢိူဝ်ႈ ၼႆ မိူဝ်ႈဝၼ်းၼၼ်ႉ ၼႆ ၸဝ်ႈႁဝ်းမဵတ်ႉတႃႇတြႃးၵႂႃႇ မိူဝ်ႈဝၼ်းသိုၼ်းၼႆ ႁူဝ်ၶေႃႈတြႃးႁဝ်းဝႃႈ မေႃႁဵတ်းၵၢၼ်တြႃးၼႆ မေႃႁဵတ်းၵေႃႈ မေႃႁဵတ်းၵၢၼ်တြႃးၼႆ ၶမ်ႈၼႆႉသမ်ႉဝႃႈႁိုဝ်ၵေႃႈ မေႃယူႇသဝ်းၼႆ ၶမ်ႈၼႆႉသမ်ႉဝႃႈႁိုဝ်ၵေႃႈ မေႃယူႇသဝ်းၼႆ ဢွၼ်တၢင်းသုတ်းၼႆႉ ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ တႃႇတေႁႂ်ႈမေႃယူႇသဝ်း မေႃၵႂႃႇမေႃပႆ မေႃသုၵ်းမေႃၼင်ႈမေႃၼွၼ်းၼၼ်ႉ ပေႃးၼႆၸိုင်ၼႆ ဝၼ်းမိူဝ်ႈၼၼ်ႉၼႆ ႁဝ်းၶိုၼ်းသွၼ်ၶိုၼ်း ၵႂၢမ်းသၢမ်ၶေႃႈ ထမ်ႇမထမ်းတြႃး သၢမ်ပွတ်းသၢမ်တွၼ်ႈ ၵူႈလၢႆးသၢမ်လၢႆး မိူဝ်ႈဝၼ်းၼၼ်ႉၼႆ ဢွၼ်ၵၼ်ဝႃႈၸွမ်းၶိုၼ်းၼေႃႈ။ ဝႄႈဢႃႇယုင်ႇၶီ ဢဝ်ဢၼ်လီ ၸႂ်သီႁဵတ်းၵၢၼ်တြႃးၵႂႃႇ။ ဝႄႈဢႃႇယုင်ႇၶီ ဢဝ်ဢၼ်လီ ၸႂ်သီႁဵတ်းၵၢၼ်တြႃးၵႂႃႇ။ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီႁဵတ်းၵၢၼ်တြႃးၵႂႃႇ။ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီႁဵတ်းၵၢၼ်တြႃးၵႂႃႇ။ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီႁဵတ်းၵၢၼ်တြႃးၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆၵေႃႈ ဢႃႇယုင်ႇဢၼ်ဢမ်ႇလီ မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈမိူဝ်ႈၵႆႈၼၼ်ႉ မိူၼ်ၸိူင်ႉၼင်ႇႁဝ်းၼင်ႈတြႃးၼႆၵေႃႈ ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်သေႇ ဢၼ်တမ်ႇ ဢၼ်ထုၵ်ႇၸႂ်မႅၼ်ႈၸႂ်ႁဝ်း ဢၼ်မႅၼ်ႈၸႂ်ႁဝ်း တင်းမူတ်းတင်းသဵင်ႈၼၼ်ႉ ပဵၼ်ဢႃႇယုင်ႇဢၼ်ဢမ်ႇလီ။ ပဵၼ်ဢီႈသင်ၵေႃႈ မၢႆၼိုင်ႈၼႆႉ ဢႃႇယုင်ႇဢၼ်ဢမ်ႇလီၸိူဝ်းၼၼ်ႉၼႆႉ တေလႆႈဝႄႈယၢၼ်မၼ်းဝႃႈ တေလႆႈႁႅမ်ၵေႃႈ တေလႆႈဝႄႈမၼ်း။ ဝေႇတၼႃႇ တိဝိၵ်ႉၶမ်ႇပိတွႃႇ ဝေႇတၼႃႇ ဢယေႃးၼိသေႃး မၼသိၵႃႇရေႃး ၼႆ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉၵႂၢမ်းၶေႃႈၼိုင်ႈ။ ယႃႇပေဢဝ်ၸႂ်သႂ်ႇမၼ်း ဝႃႈၼေႃႈ။ ယႃႇပေဢဝ်သင် ယႃႇပေဢဝ်ၸႂ်သႂ်ႇမၼ်း၊ ယႃႇပေဢဝ်မၼ်းမႃးသႂ်ႇၼႂ်းၸႂ်ႁဝ်း။ ၵဝ်ၸဵပ်း ၵဝ်ၶိုၼ်ႈ ၵဝ်မူၺ်ႈ ၵဝ်ၺိတ်း ၵဝ်ၵႅၼ်ႇ ၵဝ်သေႇ ၵဝ်တမ် ၵုမ်ႇၵူၼ်ႈၵဝ် မိူၼ်ၸိူင်ႉၼင်ႇ ၵဝ်ၶိုၼ်ႈ ၵဝ်မူၺ်ႈ ႁူဝ်ၵဝ်ၶႆႈ ႁူဝ်ၵဝ် တိၼ်ၵဝ် မိုဝ်းၵဝ် ဢၼ်ၼႆႉ ယႃႇပေဢဝ်ဢၼ်ၼႆႉမႃးသႂ်ႇ မႃးဢဝ်ၸႂ်သႂ်ႇမၼ်းႁေယဝ်ႉလႄႈ ၼႆႉ လႅၵ်ႈလၢႆႈဢႃႇယုင်ႇဢၼ်လႂ်ၼႆႉ မႃးႁူႉယူႇ မၢႆတွင်းယူႇ လူမ်းၶဝ်ႈလူမ်းဢွၵ်ႇၶဝ်လႄႈသင် ပေႃးၼႆၸိုင် ၼႆႉ ႁႂ်ႈၶူးလၢႆးႁဵတ်းၵၢၼ်တြႃး။ ၶူးလၢႆးယူႇသဝ်းၼႆၵေႃႈ မၢႆၼိုင်ႈၼႆႉ ၼႆႉ တေလႆႈႁဵတ်းၸိူင်ႉၼႆၵူၺ်းၼင်ႇၵဝ်ႇ။ ဢုပမႃႇ ပုင်ႇတႅၵ်ႈမၼ်းၼႆႉ ႁဝ်းဝႃႈလၢတ်ႈ တီႈၸမ်ၸမ်မၼ်း ပေႃးၼႆၸိုင် ၼႆႉ မိူၼ်ၸိူင်ႉၼင်ႇ ၼႆႉ ႁဝ်းဝႃႈ ယေႃးၵီႇပၢင်လူင် ယေႃးၵီႇပီႈၼႆႉ ယေႃးၵီႇပီႈၼႆႉ တႄႉဢမ်ႇၸႂ်ႈၼေႃႈ။ ႁဝ်းဝႃႈ ယေႃးၵီႇတၢင်ႇတီႈ ႁဝ်းဝႃႈၼႆၵႂႃႇ မၼ်းၸၢင်ႈမေႃပဵၼ်ၼၼ်ႉၼႃႇၼႃႇ၊ မၼ်းၸၢင်ႈမေႃပဵၼ် ၼႆႉ ႁဝ်း မၢင်တီႈမၢင်တီႈၼႆႉၵေႃႈ မၼ်းၸၢင်ႈမေႃပဵၼ်။ ပေႃးဝႃႈ ၵႂႃႇႁွတ်ႈတီႈၼွၼ်းယဝ်ႉၼႆၵေႃႈ ဢုပ်ႇၵၼ် တွင်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈ ထၢမ်ၵၼ် မဵဝ်းၼိုင်ႈယဝ်ႉမဵဝ်းၼိုင်ႈ ဢုပ်ႇၵၼ်။ ပေႃးႁဵတ်းၼၼ်ယဝ်ႉ ပေႃးၼႆၸိုင် ၼႆႉ ယေႃးၵီႇ ဢၼ်ၶႂ်ႈႁဵတ်းၵၢၼ်တြႃးၼၼ်ႉ ႁဝ်းသမ်ႉတေလႆႈႁဵတ်းသင် ပေႃးၼႆၸိုင် ႁဝ်းၼႆႉ လူဝ်ႇႁဵတ်းၵၢၼ်တြႃး ပေႃးၼႆၸိုင် တီႈႁဵတ်းၵၢၼ်တြႃး ပဵၼ်တီႈလႂ် ပေႃးၼႆၸိုင် တီႈႁဝ်းၵေႃႈႁဵတ်းလႆႈယူႇ၊ ၵူၺ်းၵႃႈ ယွၼ်ႉပိူဝ်ႈဝႃႈ ဢႃႇယုင်ႇသဵင် ဢၼ်ဢုပ်ႇၵၼ်ၼၼ်ႉႁေလႄႈ ႁဝ်းႁဵတ်းၵၢၼ်တြႃးၼႆႉ မၼ်းၸႂ်ဢမ်ႇၸပ်း ပေႃးၼႆၸိုင် ၼႆႉ ၶိုၼ်ႈမႃးတီႈၼိူဝ်ၵျွင်းၼႆႉ ဢမ်ႇၼၼ် မႃးၼင်ႈတီႈၼင်ႈၸဝ်ႈၵဝ်ႇ ၼင်ႈယူႇသေလႄႈသင် ဢမ်ႇၼၼ် ၼႆႉ မႃးပႆတဵဝ်းၽၢႆႇသၢင်းၵျၢၼ်ႇယူႇလႄႈသင် ပေႃးၼႆၸိုင် ၼႆႉ ဢၼ်ၼႆႉ ၸွင်ႇၸႂ်ႈႁဝ်းလႅၵ်ႈဢႃႇယုင်ႇ ဢမ်ႇၸႂ်ႈလႅၵ်ႈဢႃႇယုင်ႇ။ ႁဝ်းလႅၵ်ႈဢႃႇယုင်ႇ လႅၵ်ႈႁႅင်းၵေႃႈ လႅၵ်ႈဢႃႇယုင်ႇ လႅၵ်ႈဢဝ်ဢၼ်လီမၼ်း ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ပိူၼ်ႈလၢတ်ႈပိူၼ်ႈဢုပ်ႇပၼ်ၸိူဝ်းၼၼ်ႉ ႁဝ်း ၵွပ်ႈပိူဝ်ႈဝႃႈ မၼ်းႁဵတ်းၵၢၼ်တြႃးၼႆႉ မၼ်းၸႂ်ႁဝ်းဢမ်ႇၸပ်းမၼ်း။ ၼင်ႇႁိုဝ်တေၸႂ်ၸပ်းတြႃးၼၼ်ႉ ပေႃးၼႆၸိုင် မႃးပႆတဵဝ်းလႄႈသင် ဢမ်ႇၼၼ် မႃးယူႇတီႈၼင်ႈႁဝ်းသေ ၼင်ႈယူႇလႄႈသင် ဢမ်ႇၼၼ် မႃးၸူးၽေတီႈတီႈလႄႈ ႁူႉယူႇမၢႆတွင်းယူႇ လူမ်းၶဝ်ႈလူမ်းဢွၵ်ႇၶဝ်လႄႈသင် ဢၼ်ၼႆႉ ၸွင်ႇလႆႈဢမ်ႇလႆႈ။ လႆႈဢိူဝ်ႈ ၼႆ။ ၵူၺ်းၵႃႈ ၵၢၼ်ႁဵတ်းၵၢၼ်တြႃး လွင်ႈႁဵတ်းၵၢၼ်တြႃးဢၼ်ၼႆႉ ပေႃးဝႃႈႁဝ်းၵုမ်ႇဝႄႈၵုမ်ႇပၢႆႈယူႇ ပေႃးၼႆၸိုင် ၼႆ ၵွပ်ႈပိူဝ်ႈသင်ၼႆ ၵူၼ်းႁဝ်းၼႆႉ မၼ်းသူပ်းမီးႁင်းၽႂ်ႁင်းမၼ်း မၼ်းမေႃလၢတ်ႈႁၵ်ႉမၼ်း ၸၢင်ႈမေႃလၢတ်ႈႁင်းၽႂ်ႁင်းမၼ်း။ ပေႃးပဵၼ်ၸိူင်ႉၼင်ႇၼၼ် ပေႃးၼႆၸိုင် ၼႆ ဢၼ်ၼႆႉ မၼ်းပဵၼ်ထၢၼ်ႈတႅၼ်ႇမၼ်းၵူၺ်း။ ၵူၺ်းၵႃႈ တႃႇတေ ပႆႇလႆႈဢၼ်ၼႆႉၼႆၵေႃႈ တႃႇတေပဵၼ်ၸိူင်ႉၼႆၼႆၵေႃႈ ပေႃးဝႃႈႁဝ်းဢမ်ႇမီးၶူးလၢႆးမၼ်း ပေႃးဝႃႈႁဝ်းဢမ်ႇၽိုၵ်း ပေႃးၼႆၸိုင် မၼ်းပဵၼ်လႆႈငၢႆႈငၢႆႈ။ ၼႆႉပဵၼ်မၢႆၼိုင်ႈ။ ၼႆႉႁဝ်းဝႃႈလၢတ်ႈၼႄ ဢုပမႃႇ ပုင်ႇတႅၵ်ႈမၼ်းၵႂႃႇ။ ၵွပ်ႈပိူဝ်ႈၼၼ် ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၼႆ ၼႆၵေႃႈ ပၼ်ၵၼ်ဝႃႈၸွမ်းထႅင်ႈ။ ဝႄႈဢႃႇယုင်ႇၶီ ဢဝ်ဢၼ်လီ ၸႂ်သီယူႇသဝ်းၵႂႃႇ။ ဝႄႈဢႃႇယုင်ႇၶီ ဢဝ်ဢၼ်လီ ၸႂ်သီယူႇသဝ်းၵႂႃႇ။ ၼႆႉမၼ်းပွင်ႇဝႃႈ မိူၼ်ၸိူင်ႉၼင်ႇ ႁဝ်းယူႇၸွမ်းႁိူၼ်းၸွမ်းယေးၼႆၵေႃႈ မၢင်ၸိူဝ်း မၢင်ၸိူဝ်းၼႆႉ ယၢမ်ႈထူပ်းယၢမ်ႈၺႃး မိူၼ်ၸိူင်ႉၼင်ႇ ႁဝ်းဝႃႈ ၵေႃႉၼိုင်ႈ ဢၼိၸ်ႉၸ မရၼ ႁွတ်ႈႁၢင်ႈထိုင်တူဝ် ၵၢမ်ႇတြႃးသဵင်ႈၵႂႃႇ ၽူဝ်မေးၵၼ်ႁၵ်ႉၵၼ်တၢႆ ၽႃႇယၢၼ်ၵၼ်ႁႃႉ ဢမ်ႇၼၼ်ၵေႃႈ ၽူဝ်လုၵ်ႈမေးလုၵ်ႈၵၼ်တၢႆ ၽႃႇယၢၼ်ၵၼ်ႁႃႉၼႆ ႁဝ်းႁူပ်ႉႁဝ်းၺႃးမႃး ၼႆ မႆႈမႆႈလိူတ်ႇလိူတ်ႇ ဢမ်ႇၵိူတ်ႇဢမ်ႇဝၢႆး ပေႃးၼႆၸိုင် ဢၼ်ၼၼ်ႉပဵၼ်ဢႃႇယုင်ႇဢၼ်လီ။ ၵမ်းၼႆႉ ၼင်ႇႁိုဝ်တေလီၼႃႇ ႁဝ်းထွမ်ႇတြႃးလႄႈသင် ႁဝ်းၼင်ႈတြႃးလႄႈသင် ဢမ်ႇၼၼ် ပေႃးၼႆၸိုင် ၵႂႃႇၶဝ်ႈတြႃးသေတီႈတီႈလႄႈသင် ဢမ်ႇၼၼ် ပေႃးၼႆၸိုင် ၵႂႃႇလၢတ်ႈဢၼ်ပဵၼ်ဢူၺ်းၵေႃႉဢူၺ်းသေ ဢၼ်ႁူႉထမ်းတြႃးႁေ ဢၼ်မေႃပၼ်ႁႅင်းႁဝ်းၼၼ်ႉႁေ လႆႈၵႂႃႇဢုပ်ႇၵႂႃႇၵုမ်မၼ်း ပေႃးၼႆၸိုင်ၼႆ ဢၼ်လွင်ႈမႆႈလွင်ႈလိူတ်ႇ လွင်ႈဢၼ်ၶုၵ်းၸႂ်လႆႈ ၵေႃႉဢၼ်သဵင်ႈၵၢမ်ႇသုတ်းမုၼ်ၵႂႃႇၸိူဝ်းၼၼ်ႉၼႆၵေႃႈ မၼ်းႁၢႆလၢႆၵႂႃႇ။ မၢင်ပွၵ်ႈမၢင်လႂ် ပေႃးၼႆၸိုင် ၼႆ ႁဝ်းဝႃႈ ပစ္စည်းဥစ္စာ ၶူဝ်းၶွင်ႁဝ်း ႁဝ်းၵႃႉဢမ်ႇၺႃး ႁဵတ်းလႆႈသုမ်းၵႂႃႇႁိုဝ်လႄႈသင် ပေႃးၼႆၸိုင် ပေႃးဝႃႈပဵၼ်ၸိူင်ႉၼၼ်မႃးၼႆ ႁဝ်းမႆႈၸႂ်လိူတ်ႇၸႂ် ၼင်ႇႁိုဝ်တေလႅၵ်ႈလၢႆႈဢႃႇယုင်ႇမၼ်းၼၼ်ႉ ပေႃးၼႆၸိုင် ၼႆ ႁဝ်းၵေႃႈဢုပ်ႇၵုမ်တူၺ်း ႁဝ်းၵေႃႈတူၺ်း ႁဝ်းၵေႃႈဢုပ်ႇဢၼ်ပၼ်ႁႅင်းႁဝ်းၼၼ်ႉသေ ၼႆ ဢၼ်ၵေႃႉဢၼ်မေႃပၼ်ႁႅင်းႁဝ်းၼၼ်ႉသေလႄႈ လႅၵ်ႈလၢႆႈၸႂ်ၵႂႃႇၸိူင်ႉၼႆၵေႃႈ ၸွင်ႇလႆႈဢမ်ႇလႆႈ။ လႆႈဢိူဝ်ႈ ၼႆ ၼႆႉမၼ်းပဵၼ်တီႈၵႄႈ မၼ်းၵေႃႈပေႃးလႆႈလၢတ်ႈၼႄၵႂႃႇ တီႈၵႂၢင်ႈ တီႈၵႂၢင်ႈမၼ်းၼႆ ႁဝ်းဝႃႈ 1 ၸူဝ်ႈမူင်း 2 ၸူဝ်ႈမူင်းၼႆၵေႃႈ မၼ်းယဝ်ႉလႆႈၼႆ။ ၵွပ်ႈပိူဝ်ႈၼၼ် လွင်ႈယူႇလွင်ႈသဝ်းၼႆၵေႃႈ ပေႃးၼႆၸိုင်ၼႆ လွင်ႈဝႄႈဢႃႇယုင်ႇဢၼ်ဢမ်ႇလီႁေလႄႈ ဢဝ်ဢႃႇယုင်ႇလီၼႆ ပေႃးၼႆၸိုင် ၶူးလၢႆးႁဵတ်းၵၢၼ်တြႃးလႄႈ ၶူးလၢႆးႁဵတ်း ၶူးလၢႆးယူႇသဝ်းၼႆ ၸွင်ႇမၼ်းပိူင်ႈၵၼ် ပိူင်ႈၵၼ် ပိူင်ႈၵၼ်။ ၵူၺ်းၵႃႈ မၼ်းၸႂ်ႈဝႃႈ ယူႇသဝ်းလႄႈ ႁဵတ်းၵၢၼ်တြႃးၼႆၵူၺ်း မၼ်းမိူၼ်ၵၼ်ၵူၺ်းၼႆ။ ၵမ်းၼႆႉ ႁၢင်ႈႁွၼ်ၵၼ်ဝႃႈၸွမ်းထႅင်ႈ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီယူႇသဝ်းၵႂႃႇ။ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီယူႇသဝ်းၵႂႃႇ။ သႂ်ႇၸႂ်လွင်ႈလီ ဢမ်ႇတုၵ်ႉၶီ ၸႂ်သီယူႇသဝ်းၵႂႃႇ။ ၵမ်းၼႆႉသမ်ႉ ႁဝ်းတေလႆႈဢဝ်လွင်ႈလီမႃးသႂ်ႇၸႂ်ႁဝ်းဝႃႈၼေႃႈ။ တေလႆႈဢဝ်လွင်ႈလီမႃးသႂ်ႇၸႂ်ႁဝ်း ၸိူင်ႉၼင်ႇႁိုဝ် ပေႃးၼႆၸိုင် ဢေႃႈ မၼ်းဢမ်ႇၸႂ်ႈတီႈႁိမ်းႁွမ်းၵဝ်ၼႆႉၵူၺ်းဢေႃႈ။ ဢၼ်ဢူၼ်ဢၼ်မေႃး သဵင်ၸိူဝ်းၼႆႉ ပေႃးၼႆၸိုင် တီႈပိူၼ်ႈၵေႃႈငိၼ်းယူႇ ပိူၼ်ႈၵေႃႈငိၼ်း ၵဝ်ၵေႃႈငိၼ်းယူႇၵူၺ်း။ မၼ်းမိူၼ်ပိူၼ်ႈမိူၼ်ၵဝ်ၵူၺ်း ၵဝ်ၵေႃႈမိူၼ်ပိူၼ်ႈ ပိူၼ်ႈၵေႃႈမိူၼ်ၵဝ်ၵူၺ်း။ ၵွပ်ႈပိူဝ်ႈၼၼ် ဢၼ်ၼႆႉ ပေႃးၼႆၸိုင် ၼႆႉမၼ်းပဵၼ်သၽေႃးသၽႃႇဝ ပဵၼ်ထမ်ႇမထမ်ႇတြႃး ပဵၼ်သဵင်ဢွၼ်ႇၵူၺ်းဢေႃႈ။ ယဝ်ႉလႄႈ မႃးဢဝ်ၸႂ်ႁဝ်း ၸပ်းလူမ်းၶဝ်ႈလူမ်းဢွၵ်ႇၵေႃႈလႄႈသင် ၼၼ်ႉတူၺ်း သၽေႃးပဵၼ်ပဵၼ်လူႉလူႉ ၼႂ်းတူဝ်ႁဝ်းလႄႈသင် ၼႆ ႁဵတ်းၼႆၵႂႃႇ ပေႃးၼႆၸိုင် ၼႆ ဢေႃႈ မီးၵူႈတီႈယဝ်ႉ လွင်ႈၸိူဝ်းၼႆႉ ပေႃးၼႆၸိုင် ၵဝ်ဝႄႈၵေႃႈ ဢမ်ႇလတ်းလႆႈယဝ်ႉ ၼႆ မိူၼ်ၸိူင်ႉၼင်ႇ ႁဝ်းဝႃႈၼႂ်းၸွမ်းဝၢၼ်ႈၸွမ်းဝဵင်းႁဝ်းလႄႈသင် ၼႆ လွင်ႈႁဝ်းၵႃႉဢွင်ႇၶၢႆမၢၼ်ႈၸိူဝ်းၼႆႉသင် မၢင်ပွၵ်ႈ ၵူၼ်းၵႃႉၼႆႉ မိူဝ်ႈမျၢတ်ႈငေႃႈသုတ်းၵေႃႈမီး မိူဝ်ႈသုမ်းၵေႃႈမီး ဢမ်ႇၼၼ် မၢင်ပွၵ်ႈၼႆႉ မိူၼ်ၸိူင်ႉၼင်ႇ ႁဝ်းဝႃႈ လွင်ႈတၢႆၽၢတ်ႇယၢၼ်ၵၼ်လႄႈသင် ၼႆ လွင်ႈထွမ်ႇသုၵ်းဢဝ်ၵႂၢမ်းၵၼ်လႄႈသင် ၸႃႉၵႂႃႇၸိူဝ်းၼႆႉ မၼ်းဢမ်ႇၸႂ်ႈဝႃႈ မီးၼႂ်းႁိူၼ်းၵူၺ်း၊ မၼ်းဢမ်ႇၸႂ်ႈဝႃႈ ပဵၼ်ဢၼ်ၵဝ်ၵေႃႉလဵဝ်ၵူၺ်း လႆႈထူပ်းလႆႈၺႃးၼႆ။ ပေႃးပဵၼ်ၵူၼ်းတင်းမူတ်းတင်းသဵင်ႈ တုၵ်ႉၶ ဢၼ်ၵူၼ်းႁဝ်းလႆႈယၢမ်ႈထူပ်းယၢမ်ႈၺႃးၼႆ ပေႃးၼႆၸိုင် ၼမ်လႄႈ ဢေႇ တၵ်းထူပ်း မိူၼ်ၵၼ်ၼင်ႇႁၢင်ႈယဝ်ႉၼႆ။ ၵွပ်ႈပိူဝ်ႈၼၼ်ၼႆ မိူၼ်ၸိူင်ႉၼင်ႇႁဝ်းဝႃႈ မၢင်ပွၵ်ႈမၢင်လႂ် ႁဝ်းၵိၼ်တၢင်းၵိၼ် ႁဝ်းဝႃႈ ႁဝ်းမႄးတႃႇၶဝ် ပေႃးၼႆၸိုင် ဢၼ်ဢိူၼ်ၸႂ်ႁဝ်းၼႆၵေႃႈ ဢေႃႈ ပိူၼ်ႈၵေႃႈၵိၼ်ၸိူင်ႉၼႆ ၶဝ်ၵေႃႈၵိၼ်ၸိူင်ႉၼႆၵူၺ်း၊ ပိူၼ်ႈၵေႃႈယူႇၸိူင်ႉၼႆ ၶဝ်ၵေႃႈယူႇၸိူင်ႉၼႆၵူၺ်း။ မၢင်ပွၵ်ႈမၢင်လႂ်ၼႆ တီႈယူႇတီႈၼွၼ်းႁဝ်း ပေႃးၼႆၸိုင်ၼႆ မၼ်းမိူၼ်ၸိူင်ႉၼင်ႇႁိူၼ်းႁဝ်းၼႆ ႁဝ်းမႃးၶဝ်ႈတြႃး မၢင်ၵေႃႉမၢင်ၵေႃႉၼႆၵေႃႈ မႃးတူၵ်းလိုၼ်း မႃးတူၵ်းလိုၼ်းၼႆၵေႃႈ တီႈၼွၼ်းၼႆၵေႃႈ ႁဝ်းပဵင်းၸႂ်ႁဝ်း ပဵင်းၸႂ်ႁဝ်း ၵူၺ်းၵႃႈ မီးႁဝ်းၵေႃႉလဵဝ်ၵူၺ်းႁႃႉၼႆ သမ်ႉၸႂ်ႈ သမ်ႉမီးတင်းၼမ်တင်းလၢႆၼႆ ဢေႃႈ ပိူၼ်ႈၵေႃႈၼွၼ်းၸိူင်ႉၵဝ် ၵဝ်ၵေႃႈၼွၼ်းၸိူင်ႉပိူၼ်ႈ တီႈယူႇပိူၼ်ႈၵေႃႈမိူၼ်ၵဝ် တီႈယူႇၵဝ်ၵေႃႈမိူၼ်ပိူၼ်ႈၵူၺ်းၼႆ ဢဝ်ပႄႉၸႂ်ႁဝ်းၵႂႃႇ သႂ်ႇၸႂ်ႁဝ်းၵႂႃႇ ဝႃႈၼႆၸိုင် လွင်ႈၼႆႉၼႆၵေႃႈ ဢဝ်လွင်ႈလီၼၼ်ႉ မႃးသႂ်ႇၸႂ်ႁဝ်းသေလႄႈ ယူႇသဝ်းၵႂႃႇၼႆ သွင်လႆႈဢမ်ႇလႆႈ။ ပိူဝ်ႈၼၼ်ၼႆ ဢၼ်လွင်ႈၸိူဝ်းၼႆႉ ပေႃးလႆႈၶႂၢင်ႉၼႆ မၼ်းၵႂၢင်ႈၼႃႇ လၢတ်ႈမၼ်းယဝ်ႉလႆႈသေပွၵ်ႈ ၵူၺ်းၵႃႈ ယေႃးၵီႇႁဝ်းၶဝ် ၺၢၼ်ႇၽႂ်ၺၢၼ်ႇမၼ်းၼႆ ၵူၺ်းၵႃႈ လွင်ႈႁဵတ်းၵၢၼ်တြႃးလႄႈသင်ၼႆ ဝၼ်းၼၼ်ႉ လၢတ်ႈၵႂႃႇယဝ်ႉ။ မိူၼ်ၸိူင်ႉၼင်ႇ ႁဝ်းၼင်ႈတြႃးၼႆၵေႃႈ ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၵႅၼ်ႇ ၸိူဝ်းၼႆႉလႄႈသင် မၼ်းမီးၵူႈၵေႃႉယဝ်ႉ။ ပိူၼ်ႈၵေႃႈၺႃး ၵဝ်ၵေႃႈၺႃး၊ ပိူၼ်ႈၵေႃႈမႆႈ ၵဝ်ၵေႃႈမႆႈ၊ ပိူၼ်ႈၵေႃႈၵူၼ်ႉ ၵဝ်ၵေႃႈၵူၼ်ႉ၊ ပိူၼ်ႈၵေႃႈၶိုၼ်ႈ ၵဝ်ၵေႃႈၶိုၼ်ႈ၊ မိူၼ်ပိူၼ်ႈမိူၼ်ၵဝ်ၵူၺ်းၼႆ။ ဢဝ်လွင်ႈသႂ်ႇလီမႃးသႂ်ႇၸႂ်ၸိူင်ႉၼႆ ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၸိူင်ႉၼင်ႇၼၼ်ၼင်ႇၵဝ်ႇ။ မိူဝ်ႈႁဝ်းယူႇသဝ်းၼႆၵေႃႈ မိူၼ်ၸိူင်ႉၼင်ႇၸဝ်ႈဝႃႈ မိူဝ်ႈၵႆႈတီႈၼွၼ်းႁဝ်း ဢမ်ႇတဵမ်ထူၼ်ႈႁႃႉ ဢမ်ႇပဵင်းၸႂ်ႁဝ်းႁႃႉ၊ တီႈၼင်ႈႁဝ်း ဢမ်ႇတဵမ်ထူၼ်ႈ ဢမ်ႇပဵင်းၸႂ်ႁဝ်းႁႃႉ၊ တၢင်းၵိၼ်တၢင်းယမ်ႉ ဢမ်ႇပဵင်းၸႂ်ႁဝ်းႁႃႉ ပေႃးၼႆၸိုင်ၼႆ ဢဝ်လွင်ႈလီၼၼ်ႉ မႃးသႂ်ႇၸႂ်ၵဝ် ႁဵတ်းၵၢၼ်တြႃးလူင် ပဵၼ်ပိူင်လူင်မၼ်း။ ၵဝ်ၶႂ်ႈမႃးမူၼ်ႈမႃးပျေႃႇ ဢမ်ႇၸႂ်ႈလူင်ၼႆ။ ဢၼ်ၵဝ်လၢတ်ႈတီႈႁိူၼ်းတီႈယေး တီႈၽူဝ်တီႈမေး တီႈပီႈတီႈၼွင်ႉၵေႃႈ တီႈတႆးၵေႃႉၵေႃႈ ဢၼ်မႃးႁဵတ်းၵၢၼ်တြႃးလူင်ၼႆၼႆၵေႃႈ ဢမ်ႇၸႂ်ႈဝႃႈ ၵဝ်မႃးပျေႃႇမႃးမူၼ်ႈလူင်ၼႆၼႆ။ ဢဝ်လွင်ႈလီၼၼ်ႉ မႃးသႂ်ႇၸႂ်ႁဝ်း ယူႇသဝ်းၵႂႃႇ ဝႃႈၼႆၸိုင် ၸွင်ႇလႆႈဢမ်ႇလႆႈၼႆ။ ၼႆႉပဵၼ်ၶူႈလၢႆးမၢႆသွင်။ ၶူႈလၢႆးမၢႆသၢမ်မႃး ဝႃႈၼႆၸိုင် ၼႆ ဢွၼ်ၵၼ်ဝႃႈၸွမ်းထႅင်ႈ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ယူႇသဝ်းၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ယူႇသဝ်းၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ယူႇသဝ်းၵႂႃႇ။ ႁႃတူၺ်းသၽေႃး ဢၼ်ပဵၼ်တႄႉမီးတႄႉ ဢေႃႈ ၼႆ မိူၼ်ၸိူင်ႉၼင်ႇ တီႈယူႇတီႈၼွၼ်း တီႈၵိၼ် ဝႃႈၼၼ် လီတၢၼ်ႇလႂ်ၼႆၵေႃႈ ဢေႃႈ မၼ်းပူၼ်ႉႁိုဝ် 10 ဝၼ်း 11 ဝၼ်း တေလႆႈၽၢတ်ႇယၢၼ်မိူဝ်းယဝ်ႉ။ ၼႆႉ မၼ်းဢမ်ႇၸႂ်ႈပိူင်လူင်မၼ်းႁွႆး။ လွင်ႈၵိၼ်လွင်ႈယမ်ႉၼႆၵေႃႈ တေႃႇမိူၼ်ၸိူင်ႉၼင်ႇၼၼ်ယဝ်ႉ။ ၼႆႉ မၼ်းဢမ်ႇၸႂ်ႈမဵဝ်းဢၼ်ႁဝ်းႁုင်ႁဝ်းႁဵတ်းဢဝ်ၵူၺ်း။ ဢၼ်ႁဝ်းႁုင်ႁဝ်းႁဵတ်းဢဝ်ၵူၺ်းၼၼ်ႉ မၢင်ပွၵ်ႈမၢင်လႂ် တမ်ႇပဵင်းၸႂ်ႁဝ်း ဢၼ်ပိူၼ်ႈႁဵတ်းၼႆႉ ၶႅၼ်းၼႃႇယဝ်ႉၼႆ ႁဝ်းလူဝ်ႇတူၺ်းသၽေႃး ဢၼ်ပဵၼ်တႄႉမီးတႄႉလႄႈ ႁႃလွင်ႈဝႃႈ မၼ်းၵိုဝ်း မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ဢၼ်ပဵင်းပေႃးၸႂ်ႁဝ်းၼႆၵေႃႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း၊ ဢၼ်ပဵင်းပေႃးၸႂ်ႁဝ်းၼႆၵေႃႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်းၼႆ ပေႃးဝႃႈ ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး ဢွၼ်ၵၼ် ဢဝ်ၶူႈလၢႆးသၢမ်ဢၼ်ၼႆႉ မေႃယူႇသဝ်းၵႂႃႇ ဝႃႈၼႆၸိုင် မိူၼ်ၸိူင်ႉၼင်ႇ ႁဝ်းယူႇတီႈႁိူၼ်းတီႈယေးႁဝ်းၼႆၵေႃႈ တေႃႇၼင်ႇၼၼ်ယဝ်ႉ မၼ်းၵႂၢင်ႈၼႃႇ ၵၢၼ်ဢၼ်ၼႆႉၼႆၵေႃႈ ပိူဝ်ႈၼၼ်ၼႆ ယေႃးၵီႇႁဝ်းၶဝ် ယွၼ်ႉပိူဝ်ႈၶၢဝ်းယၢမ်းၼႆၵေႃႈ မၼ်းၸမ်သဵင်ႈမႃးလွႆးလွႆးၼႆ မၼ်းတြႃးႁဝ်းၼႆၵေႃႈ ပေႃးတေၶွပ်ႈၵႂၢင်ႈၵႂႃႇတိၵ်းတိၵ်းၼႆၵေႃႈ မၼ်းတေပူၼ်ႉၶၢဝ်းယၢမ်းမၼ်းၵႂႃႇၼႆၵေႃႈ ပိူဝ်ႈၼၼ်ၼႆ တေလၢတ်ႈဢဝ် တီႈၵႅပ်ႈတီႈၵႅပ်ႈမၼ်းၵူၺ်းၼႆ။ ယွၼ်ႉပိူဝ်ႈၼၼ်ၼႆ ဢၼ်ယေႃးၵီႇႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပေႃးၼႆၸိုင် ၸွမ်းၼင်ႇဝႃႈ ဢၼ်ၸဝ်ႈမဵတ်ႉတႃႇတြႃး ႁေႃးတြႃးၵႂႃႇ မိူဝ်ႈဝၼ်းသိုၼ်းၼၼ်ႉၼႆႉ မေႃႁဵတ်းၵၢၼ်တြႃး ဢၼ်ဝႃႈၼၼ်ႉၼႆႉၵေႃႈ မီးၶူးလၢႆးလၢႆလၢႆးၵေႃႈ သၢမ်လၢႆး။ လိုမ်းၸိုင်ယဝ်ႉ ၸွင်ႇတွင်းတွင်း ႁႃႉ ၸွင်ႇတွင်းတွင်း ပေႃးဢမ်ႇတွင်းၵေႃႈ ပဵၼ်မွင်းဝၢင်းယဝ်ႉၼေႃႈ ႁႃႉ ပေႃးတွင်း ပေႃးမွင်းလီတႄႉ မၼ်းပဵၼ် မၼ်းတွင်းၼၼ်ႉၼေႃႈ ပေႃးဢမ်ႇတွင်းၼႆၵေႃႈ ပဵၼ်မွင်းဝၢင်းယဝ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၼႆႉၼႆၵေႃႈ မေႃယူႇသဝ်း ဢၼ်ဝႃႈၼၼ်ႉ သမ်ႉမီးလၢႆလၢႆး မီးသၢမ်လၢႆးၵူၺ်းၼႃႇ။ ၸိုဝ်ႈမၼ်းတႄႉဝႃႈ ႁဵတ်းၵၢၼ်တြႃးယူႇသဝ်း ပေႃးထႅင်ႈဝၼ်းမႃး သမ်ႉတေဝႃႈ မေႃတၢႆၼႆထႅင်ႈၼေႃႈ။ မေႃႁဵတ်းၵၢၼ်တြႃးႁေ မေႃယူႇသဝ်းႁေ မေႃတၢႆႁေၼႆ ပေႃးထႅင်ႈဝၼ်းမႃး ပေႃးထႅင်ႈပွၵ်ႈမႃးၼႆ သမ်ႉတေမႃးထႅင်ႈဢၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆ သူၵေႃႈႁဝ်းႁႃး တင်းမူတ်းတင်းသဵင်ႈၼႆ ၵမ်းၼႆႉ ပေႃးၼႆၸိုင် ၶူးလၢႆးႁဵတ်းၵၢၼ်တြႃး ဢၼ်ထၢၼ်ႈသုင်သုင်မၼ်းၼၼ်ႉ မၢႆၼိုင်ႈ ဢၼ်ဝႃႈလႅၵ်ႈဢဝ်ဢႃႇယုင်ႇလီလႄႈ ႁဵတ်းၵၢၼ်တြႃးယူႇသဝ်းၼၼ်ႉ မၼ်းပဵၼ်ထၢၼ်ႈတႅမ်ႇမၼ်းၵူၺ်းဝႃႈ။ ပဵၼ်ထၢၼ်ႈသင်ၵေႃႈ ပဵၼ်ထၢၼ်ႈတႅမ်ႇမၼ်းၵူၺ်း။ သင်ဝႃႈ ပေႃးလၢတ်ႈၼႄလွင်ႈဢၼ် ၼႂ်းထမ်ႇမထမ်းတြႃးၼႆၵေႃႈ မၼ်းတိုၵ်ႉယူႇၼႂ်းသမထလႄႈ မၼ်းပႆႇၶဝ်ႈဝႃႈထိုင်ဝိပသ်သၼႃႇ။ ၵမ်းၼႆႉ ဢဝ်လွင်ႈလီ ဢဝ်လွင်ႈဢၼ်မေႃပေႉၸႂ်ၼၼ်ႉ မႃးသႂ်ႇၸႂ်ႁဝ်းၼႆၵေႃႈ မၼ်းတေလႆႈသုင်လိူဝ်ထၢၼ်ႈမိူဝ်ႈၵႆႈၼၼ်ႉဢိတ်းၵူၺ်း။ ဢၼ်ထၢၼ်ႈသုင်သုင်ၼႆလႄႈ တူၺ်းႁၼ်ႁႂ်ႈပေႃးႁၼ်သၽေႃးသၽႃႇဝ ဢၼ်ပဵၼ်တႄႉမီးတႄႉ ဢၼ်ပဵၼ်ယူႇလူႉယူႇ ဢၼ်မၼ်ႈဢမ်ႇၵိုမ်းၸိူဝ်းၼၼ်ႉ။ ၵူၺ်းၵႃႈၼႆ ဢၼ်ယေႃးၵီႇႁဝ်းၶဝ် လူဝ်ႇလႆႈမေႃဝႆႉၸႂ်ၼၼ်ႉ ပေႃးၼႆၸိုင် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ဢႃႇယုင်ႇလီ ဢမ်ႇလီၵေႃႈယဝ်ႉ လူဝ်ႇမေႃဝႆႉၸႂ်လီ။ ဢႃႇယုင်ႇလီၵေႃႈယဝ်ႉ ဢမ်ႇလီၵေႃႈယဝ်ႉ လူဝ်ႇမေႃဝႆႉၸႂ်လီ။ ဢႃႇယုင်ႇလီၵေႃႈယဝ်ႉ ဢမ်ႇလီၵေႃႈယဝ်ႉ လူဝ်ႇမေႃဝႆႉၸႂ်လီ။ ဢၼ်ၼႆႉ မိူၼ်ၸိူင်ႉၼင်ႇႁဝ်းဝႃႈ မၼ်းၶိုၼ်ႈမႃး မူၺ်ႈမႃး ၼဵတ်းမႃး ၵႅၼ်ႇမႃး သေႇမႃး တမ်ႈမႃး တီႈယူႇတီႈၼွၼ်းႁဝ်း ဢမ်ႇပဵင်းၸႂ်၊ တၢင်းၵိၼ်တၢင်းယၢင်ႈႁဝ်း ဢမ်ႇပဵင်းၸႂ်၊ တီႈဢၼ်ႁဝ်းႁိမ်း ၵူၼ်းၵေႃႉဢၼ်ႁဝ်းႁိမ်းႁဝ်းၼင်ႈလႄႈသင် ႁိမ်းႁဝ်းၼွၼ်းလႄႈသင် မၼ်းဢမ်ႇပဵင်းၸႂ်။ ပေႃးၼႆၸိုင် ဢၼ်ၼႆႉ ပဵၼ်ၸွင်ႇပဵၼ်ဢႃႇယုင်ႇလီ ဢမ်ႇလီ။ ၵမ်းၼႆႉ ပေႃးတီႈယူႇတီႈၼွၼ်းႁဝ်းၼႆႉၵေႃႈ ပဵင်းၸႂ်၊ တၢင်းၵိၼ်တၢင်းယၢင်ႈႁဝ်းၵေႃႈ ပဵင်းၸႂ်၊ ၵူၼ်းၵေႃႉဢၼ်ၼင်ႈႁိမ်းႁဝ်းၵေႃႈ ပဵင်းၸႂ်။ ပေႃးၼႆၸိုင် ပဵင်းၸႂ် တီႈၼင်ႈတီႈၼွၼ်းႁဝ်းၵေႃႈ ပဵင်းၸႂ် ဝႃႈၼႆၸိုင် ၼႆႉပဵၼ်ဢႃႇယုင်ႇလီ ဝႃႈပဵၼ်ၼင်ႇၵေႃႈ ဢႃႇယုင်ႇလီၵေႃႈယဝ်ႉ ဢမ်ႇလီၵေႃႈယဝ်ႉ သမ်ႉလူဝ်ႇမေႃဝႆႉၸႂ်လီ ဝႃႈလူဝ်ႇႁႅင်းၵေႃႈ မေႃဝႆႉၸႂ်လီ လူဝ်ႇမေႃယူႇပၢၼ်ၵၢင် လူဝ်ႇမေႃဝႆႉၸႂ်ၶိုင်ႈၵၢင်။ တႃႇတေႁႂ်ႈမေႃဝႆႉၸႂ်ဢၼ်ၼႆႉ ဝႃႈၼႆၸိုင် ဢၼ်ပဵၼ်ယေႃးၵီႇၸၢႆးလႄႈ ႁူမ်ႈလူၺ်ႈၼႂ်းသင်ႇၶႃႇၸဝ်ႈၶဝ်တႄႉ မၼ်းတေတူဝ်ထူပ်းၼမ် တေယၢမ်ႈႁၼ်ၼမ်လိူဝ် ယေႃးၵီႇမႄႈႁဝ်းၶဝ် ယေႃးၵီႇယိင်းႁဝ်းၶဝ် တၵႃႇ ထမ်ႇမပရိသတ်ႈ ၼၢင်းယိင်းႁဝ်းၶဝ်။ ၵူၺ်းၵႃႈ ၸဝ်ႈသမ်ႉတေဢဝ်ဢုပမႃႇ ပိူင်တႅၵ်ႈ ပွႆးပူဝ်ႇလုင်း ပွႆးမၢၵ်ႇၼင်ၼႆႉ ဢဝ်ႁဵတ်းဢုပမႃႇမၼ်းႁေလႄႈ တေလၢတ်ႈၼႄၵႂႃႇၼႆႉ လွင်ႈဝႃႈႁဝ်းမေႃဝႆႉၸႂ်လီ ဢၼ်ၼၼ်ႉ မိူၼ်ၸိူင်ႉၼင်ႇႁဝ်းဝႃႈ ပွႆးမၢၵ်ႇၼင် ပေႃးၼႆၸိုင်ၼႆ ၽၢႆႇၶူဝ်းလႅင်ၼႆႉ ႁဝ်းဝႃႈယူႇၽၢႆႇတၢင်းၸၢၼ်းၼႆႉ ၽၢႆႇၶူဝ်းလႅင်ၼႆႉ ယူႇၽၢႆႇလႂ် ၽၢႆႇတၢင်းၸၢၼ်း။ ႁဝ်းဢမ်ႇလၢတ်ႈၸိုဝ်ႈမၼ်းၼႃႇၼေႃႈ။ ပေႃးတေလၢတ်ႈၼႆ မိူၼ်ၸိူင်ႉႁဝ်းဝႃႈ ပေႃးတေလၢတ်ႈၸိုဝ်ႈမၼ်းၼႆၵေႃႈ မၼ်းတေတွင်းယၢပ်ႇ ႁဝ်းတွင်းဢဝ်ၶူဝ်းမၼ်းၵူၺ်း။ ပေႃးၼႆၸိုင် ၼႆၵမ်းၼႆႉ ၽၢႆႇတၢင်းႁွင်ႇၼႆႉသမ်ႉ ၼႆပဵၼ်ၸုမ်းလႂ် ၼႆပဵၼ်ၸုမ်းဢၼ်သိူဝ်ႈသွမ်ႇ ပဵၼ်ၸုမ်းဢၼ်ၽၢႆႇသွမ်ႇ။ ၽၢႆႇဢၼ်ၵေႃႈ ၽၢႆႇသွမ်ႇ။ ၽၢႆႇၸၢၼ်းၼႆႉ ပဵၼ်သိူဝ်ႈၶူဝ်းႁင် ပဵၼ်ၶူဝ်းလႅင်။ ၽၢႆႇႁွင်ႇၼႆႉသမ်ႉ ပဵၼ်သိူဝ်ႈၶူဝ်းႁင် ၶူဝ်းသွမ်ႇ။ ပေႃးၼႆၸိုင် ႁဝ်းသမ်ႉၵႂႃႇတူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈၵဝ်ၼႆႉယူႇၽၢႆႇၶူဝ်းသွမ်ႇ ပေႃးၼႆၸိုင် ပေႃးဝႃႈၶူဝ်းသွမ်ႇၼၼ်ႉ ဢမ်ႇလႆႈမၢၵ်ႇၼင် ပေႃးၼႆၸိုင် ၸႂ်ႁဝ်းၸွင်ႇလႆႈလီဢမ်ႇလီ။ မႂ်းပေႉၺၢမ်ႉဢႃႈ မႂ်းပေႉၵႅၵ်ႉဢႃႈ ႁႅင်းမႂ်းဢမ်ႇဢဝ်လႆႈမၢၵ်ႇၼင်ဢႃႈ ၼႂ်းလႅၼ်ႈဝႆးဝႆးလႄႈၼႆ ၸွင်ႇၸႂ်ႈဢမ်ႇၸႂ်ႈ ဝႃႈၼၼ်။ ၵမ်းၼႆႉ ႁဝ်းသမ်ႉၵႂႃႇယူႇၽၢႆႇလႅင် ဝႃႈၼႆလႄႈ ႁဝ်းသမ်ႉယူႇၽၢႆႇလႅင် ပေႃးၽၢႆႇလႅင်ၼၼ်ႉ သွင်ၵူၼ်းဢမ်ႇမႅၼ်ႈလႄႈသင် ဢမ်ႇလႆႈမၢၵ်ႇၼင်လႄႈသင် ဢမ်ႇပႂ်ႉပႅၵ်ႉလီလႄႈသင် ဝႃႈၼႆၸိုင် ၸႂ်ႁဝ်းမၢင်ၵေႃႉၵေႃႈ ဢမ်ႇထိင်းလႆႈ သမ်ႉပေႃးလီတိုပ်ႉယူႇယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ မီးၵူၼ်းၵေႃႉၼိုင်ႈ မၼ်းဝႃႇသၼႃႇမၢၵ်ႇၼင်ၼႃႇ ဝႃႇသၼႃႇမၼ်းႁႅင်းႁႅင်း ဝႃႈၼႆ ၼႂ်းထူင်မၼ်းၼႆႉ သႂ်ႇၵႂႃႇ ယၢင်ႇၼၼ်ၼႃႇ သႂ်ႇၵႂႃႇ ဢၼ်ပဵၼ်ၵၢတ်ႇ ဢၼ်ပဵၼ်ၶႅပ်းလႅင် ၶႅပ်းလိူင် ၸိူဝ်းၼႆႉၼႃႇ။ ပေႃးဝႃႈ ၽၢႆႇၼိုင်ႈၼႆႉၼႆ ႁဝ်းဝႃႈ မၼ်းႁဵတ်းၽိတ်းၵႂႃႇ မၼ်းတၢၼ်ႇလႆႈမႆႈလိူင်ၼႆၵေႃႈ ပေႃးဝႃႈ ဢၼ်ပဵၼ် တႆႈၵျီးၼၼ်ႉ ယိပ်းဢၼ်လိူင်ၼႆၵေႃႈ မၼ်းၵေႃႈၸူၵ်းဢွၵ်ႇ ၼႂ်းထူင်မၼ်းၼႆႉလႆႈ ပဵၼ်ဢၼ်လိူင်ႁႂ်ႈၼႆ ဝႃႇသၼႃႇမၼ်းႁႅင်းႁႅင်းၵေႃႈ မွၵ်ႈၵႃႈၼၼ်ႉၼေႃႈ။ ပေႃးပဵၼ်ၸိူင်ႉၼၼ် ပေႃးၼႆၸိုင် ၼႆ ပေႃးဝႃႈႁဝ်းယူႇၽၢႆႇၼၼ်ႉၽၢႆႇၼႆႉ ပေႃးၼႆၸိုင် ပေႃးဝႃႈမၼ်းသုမ်းမႃးၼႆၵေႃႈ ၸွင်ႇၸႂ်ႁဝ်းတေလီ လီယဝ်ႉ။ သင်ဝႃႈမၼ်းပေႉမႃးၼႆ ၸွင်ႇႁဝ်းတေၸူမ်း ၸူမ်း။ မၢင်ပွၵ်ႈၸူမ်းၸူမ်းၼႆ ပေႃးၸိူဝ်းဢၼ်လွင်းၼႆလႄႈ ၸိူဝ်းဢၼ်လွင်းၵၼ် ၵႃႈၶၼ်ယႂ်ႇ ပေႃးပေႉမႃးဝႆႉ ပေႃးမီးလူမ်းလူတ်ႇ တေၶႂ်ႈပိၼ်ႈလူမ်ႉၵႂႃႇ လွင်ႈၸိူဝ်းၼႆႉၼေႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းယူႇၽၢႆႇၼၼ်ႉၽၢႆႇၼႆႉၼႆ ၸွင်ႇႁဝ်းသုၵ်ႉၸႂ် ဢမ်ႇသုၵ်ႉၸႂ်။ သုၵ်ႉၸႂ်။ ၵမ်းၼႆႉ ၼင်ႇႁိုဝ်တေဢမ်ႇသုၵ်ႉၸႂ်ၼၼ်ႉ ယႃႇပေယူႇသေၽၢႆႇ တေလႆႈႁႅင်း ၽၢႆႇသွမ်ႈၵေႃႈ ဢမ်ႇလူဝ်ႇပဵၼ်ၸႂ် ဢမ်ႇၸႂ်ႈလွင်ႈႁဝ်း ပဵၼ်ၸုမ်းပိူၼ်ႈဝႆႉ မၼ်းၵပ်းၵၢႆႇႁင်းၵဝ်၊ ၽၢႆႇလႅင်ၵေႃႈ ဢမ်ႇၸႂ်ႈလွင်ႈႁဝ်း မၼ်းၵပ်းၵၢႆႇႁင်းၵဝ်။ ၵေႃႈၼႆ ပဵၼ်ၵူၼ်းတူၺ်းမၼ်းၼႆ ပေႃးၼႆၸိုင် ၸွင်ႇလႆႈသၢင်ႈသၢင်ႈ။ ၼႆႉၵေႃႈ ၸႂ်ႁဝ်းၼႆႉၵေႃႈ ဝႃႈ ဢႃႇယုင်ႇလီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ဢၼ်ဝႃႈလူဝ်ႇမေႃဝႆႉၸႂ်လီ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ႁဝ်းထူပ်းမႃးၼႂ်းတူဝ်ႁဝ်း ဢၼ်ပဵင်းပေႃးၸႂ်ႁဝ်း ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၵႅၼ်ႇ ဢၼ်သႄႇ ဢၼ်ထမ် ဢၼ်ၵူၼ်ႈ ဢၼ်ၶိုၼ်ႈ ပွင်ႇဝႃႈ မၼ်းၸႂ်ႈႁင်းၵဝ် ပဵၼ်တူဝ်ယုၵ်ႉလူင်ၵူၺ်း မၼ်းၶႂ်ႈပဵၼ်ၵေႃႈပဵၼ် ၶႂ်ႈလူႉၵေႃႈလူႉ မၼ်းတိုၼ်းၸႂ်ႈႁင်းၵဝ် ၵေႃႈလူႇၽြႃးပဵၼ်ၸဝ်ႈယဝ်ႉၼႆ ၸွင်ႇၸႂ်ႈ ဢမ်ႇၸႂ်ႈ။ တေလႆႈဝႆႉၸႂ်ၸိူင်ႉၼႆ။ သင်ဝႃႈမၼ်းလီမႃးၼႆၵေႃႈ ၼႆၵေႃႈ မၼ်းလီၸူဝ်ႈၵႅပ်ႉၸူဝ်ႈၵမ်း ၼႆၵေႃႈ မၼ်းပေႃးလႆႈပဵၼ်ၶိုၼ်းဢဝ် ပိူင်လူင်မၼ်းတႄႉ ၵဝ်လူဝ်ႇႁဵတ်းဝႆႉႁူႉ ဢၵေႃႉဢၼ်ပဵၼ်လူႉ ႁႂ်ႈႁူႉလူမ်းၶဝ်ႈလူမ်းဢွၵ်ႇၵဝ်ၼႆႉ ၼမ်ၼမ် ယူႇၼႂ်းႁိူၼ်းၵဝ်ၼႆႉ ယူႇလူၺ်ႈ ယူႇၵႃႈၼႂ်းႁိူၼ်းၵဝ်ၼႆႉ တႃႇသေလႄႈ ယႃႇပေဢွၵ်ႇႁိူၼ်းၵဝ်လႄႈ ၵဝ်ဢွၵ်ႇၵႂႃႇၼႆၵေႃႈ ၸူဝ်ႈၵႅပ်ႉၸူဝ်ႈၵဝ်ႉၼႆႉ မႃးယူႇၶိုၼ်းႁိူၼ်းၵဝ်ၼႆႉၵေႃႈယဝ်ႉ ႁူႉယူႇလူမ်းၶဝ်ႈလူမ်းဢွၵ်ႇၵဝ်ၼႆႉၵေႃႈယဝ်ႉ ဢၼ်လွင်ႈလီလွင်ႈၸႃႉၼၼ်ႉ မၼ်းၵပ်းၵၢႆႇသင်ၵဝ်ၼႆႉ မၼ်းပဵၼ်သၽေႃးတူဝ်လူင်ႁဝ်းၼႆႉ မၼ်းမီးသၽေႃးၸိူင်ႉၼႆလႄႈ ၼႆႉပဵၼ်ၸိူင်ႉၼႆၵူၺ်း။ ပေႃးၼႆၸိုင် ယေႃးၵီႇႁဝ်းၶဝ် ပေႃးၼႆၸိုင်ၼႆႉ ယႃႇပေယူႇၽၢႆႇလႂ် ဢၼ်ဝႃႈႁဝ်းတူၺ်းမၢင်ၽၢႆႇသွမ်ႈၵေႃႈ ယႃႇပေယူႇၽၢႆႇလႅင်ၵေႃႈ ယႃႇပေယူႇ ပေႃးၼႆလႄႈ ပိူၼ်ႈသုမ်းမႃးၵေႃႈ ၸွင်ႇမႃးတိူဝ်ႉၸႂ်ႁဝ်း၊ ပိူၼ်ႈပေႉမႃးၵေႃႈ ၸွင်ႇမႃးတိူဝ်ႉၸႂ်ႁဝ်း၊ တိူဝ်ႉၸႂ်ႁဝ်း။ ပေႃးၼႆလႄႈ ပေႃးၼႆၸိုင် ၵူၼ်းၵေႃႉၼၼ်ႉ ၸွင်ႇလႆႈၸွမ်းၸွမ်း။ ၵွပ်ႈပိူဝ်ႈၼၼ်လႄႈ ထမ်ႇမပရိသတ်ႈ ယေႃးၵီႇ ၶိင်းၼၢႆး ယိင်းၸၢႆး သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈ ထမ်ႇမထမ်းတြႃးၼႆႉ မၼ်းတူၺ်းဢဝ်ပိူင်ပဵၼ် မိူဝ်ႈလဵဝ်လႄႈ ႁေႃးၵႂႃႇၼႆႉ မိူဝ်ႈတေႁေႃးတြႃးၵေႃႈ ၸဝ်ႈႁဝ်းလၢတ်ႈဝႆႉယဝ်ႉ လူၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆႉ ဢဝ်ပိူင်ပဵၼ်ၸိူဝ်းၼႆႉလႄႈ မဵတ်ႉတႃႇပၼ် တီႈၼိူဝ်ထမ်ႇမပရိသတ်ႈ ယေႃးၵီႇ ၶိင်းၼၢႆး သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ပဵၼ်ပိူင်လူင်မၼ်းၼႆႉ ဝႃႈၵေႃႈ မိူဝ်ႈၵႆႈ ဢႃႇယုင်ႇလီၵေႃႈယဝ်ႉ ဢမ်ႇလီၵေႃႈယဝ်ႉ လူဝ်ႇမေႃဝႆႉၸႂ်လီ၊ ဢႃႇယုင်ႇလီၵေႃႈယဝ်ႉ ဢမ်ႇလီၵေႃႈယဝ်ႉ လူဝ်ႇမေႃဝႆႉၸႂ်လီ။ မိူၼ်ၸိူင်ႉၸဝ်ႈဝႃႈၼၼ် ယႃႇပေယူႇၽၢႆႇလႂ်၊ ၽၢႆႇလႅင်ၵေႃႈ ယႃႇပေယူႇ၊ ၽၢႆႇသွမ်ႈၵေႃႈ ယႃႇပေယူႇ၊ မိူၼ်ၸိူင်ႉၼင်ႇ ၵူၼ်းတူၺ်းမၼ်းၼၼ်ႉၵူၺ်း ၸွင်ႇၸႂ်ႈ။ ဝႆႉၸႂ်ဝႃႈ မၼ်းၵပ်းၵၢႆႇႁင်းၵဝ် မၼ်းပဵၼ်လွင်ႈပိူၼ်ႈၵူၺ်း မၼ်းဢမ်ႇၸႂ်ႈလွင်ႈၵဝ် ဝႆႉၸႂ်ၸိူင်ႉၼႆ ပေႃးၼႆၸိုင် ယေႃးၵီႇႁဝ်းၵဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇ ဢၼ်ႁဝ်းၼင်ႈတြႃးၵႂႃႇၼႆႉၵေႃႈ လွင်ႈၶိုၼ်ႈ လွင်ႈမူၺ်ႈ လွင်ႈၼဵတ်း လွင်ႈၵဵတ်း လွင်ႈလီ လွင်ႈၸႃႉၼၼ်ႉ ဢမ်ႇၸႂ်ႈႁင်းၵဝ် ပဵၼ်တူဝ်ယုၵ်ႉလူင် ဢၼ်လႂ်ပဵၼ် ပဵၼ်လူႉလူႉဝႆႉ ဢၼ်ၵဝ်လူဝ်ႇႁူႉၼႆႉ လူဝ်ႇႁႂ်ႈႁၼ်သၽေႃးပဵၼ်လူႉဝႆႉလႄႈ လူဝ်ႇႁူႉလူမ်းၶဝ်ႈလူမ်းဢွၵ်ႇၵဝ်ၼႆႉ ၼမ်ၼမ်ဝႆႉ ပေႃးဝႃႈ ယေႃးၵီႇႁဝ်းၶဝ် ႁဵတ်းသၢင်ႈၵႂႃႇၸိူင်ႉၼႆ ပေႃးၼႆၸိုင် ၼႆ မိူၼ်ၸိူင်ႉၼင်ႇ ၸႂ်ႁဝ်းၵေႃႈ ၵုမ်းထိင်းၵႂႃႇ ၸွမ်းၼင်ႇၶူးလၢႆး ဢၼ်လၢတ်ႈၼႄမႃးၼႆႉ ႁဵတ်းသၢင်ႈၵႂႃႇၸွမ်း ပေႃးၼႆၸိုင် မိူၼ်ၸိူင်ႉၼင်ႇ ၸႂ်ၵေႃႈ သမ်ႉမီးလွင်ႈၶႂ်ႈႁဵတ်းႁေ တွင်းၵေႃႈ သမ်ႉတွင်းဝႆႉ မေႃၵေႃႈ သမ်ႉမေႃႁဵတ်းႁေ သမ်ႉႁဵတ်းၵႂႃႇၶၢဝ်းယၢဝ်းႁေ ႁဵတ်းၵႂႃႇၵူႈမိူဝ်ႈၵူႈဝၼ်း ယႃႇပေလိုမ်း ပေႃးၼႆတႄႉ ထႅင်ႈဢၼ်ယိူင်းဢၢၼ်းႁဝ်း ၶႂ်ႈႁွတ်ႈထိုင်တီႈယွတ်ႈ ႁွတ်ႈထိုင်တီႈပၢႆၼၼ်ႉ ပေႃးၼႆၸိုင် တၵ်းတေႁွတ်ႈထိုင် ဢမ်ႇႁၢင်ႉယဝ်ႉၼႆ ၵွပ်ႈပိူဝ်ႈၼၼ် ဢွၼ်ၵၼ်ယုမ်ႇယုမ်ႇယမ်ယမ် ႁဵတ်းလႆႈၸွမ်းၼင်ႇဝႃႈ ထမ်ႇမပရိသတ်ႈ တင်းလၢႆႁူမ်ႈလႄႈ ယေႃးၵီႇ ၶိင်းၼၢႆး ယိင်းၸၢႆးႁဝ်းၶဝ် လႆႈမႃးႁဵတ်းပဵၼ် ထမ်ႇမသဝၼ ထွမ်ႇငိၼ်းလိၼ်ထမ်း ၶေႃႈသင်ႇၵႂၢမ်းသွၼ် ထမ်ႇမထမ်းတြႃး ပေႃးတွၼ်ႈတွၼ်ႈၼိုင်ႈၼႆ ၼႆၵေႃႈ လႆႈဢွၼ်ၵၼ် မီးတၢင်းၺၢတ်ႈ ယႃႉယႃႉၸဵဝ်းၸဵဝ်းသေလႄႈ ဢိင်ပိုင်ႈဢဝ် မုၼ်ငဝ်း တႃႇၼ သီႇလ သမႃႇထိ ဝိပသ်သၼႃႇ ဝေႇယႃႇဝိတ်ႉၸ ၵၢၼ်လီၵၢၼ်မျၢတ်ႈ ၵၢၼ်လီမႁႃႇသတိပထၢၼ်ႇ ဢၼ်ၸဝ်ႈၵဝ်ႇလႆႈႁဵတ်းမႃး တင်းမူတ်းတင်းသဵင်ႈ ၸိူဝ်းၼၼ်ႉသေ ႁႂ်ႈလႆႈၸဵဝ်းႁွတ်ႈၸဵဝ်းထိုင် သၼ်ႇတိ သုၶ ၼိပ်ႉပၢၼ်ႇ ၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ၵူႈၶုၼ်ၵူႈၼၢင်း ၵူႈၸၢႆးၵူႈယိင်း ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသတ်ႉတဝႃႇ လႆႈသၢင်ႈပၼ်လီမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ၽီသဵင်သၢင် သဵင်သတ်းသဵင်ၵူၼ်း ဝေႇယႃႇသတ်ႉတဝႃႇ sukhitidīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ.